ၼႃႈတူႈလီၵူဝ် ၼႃႈၶူဝ်လီႁၵ်ႉ ၼႃႈယုမ်ႉလီႁၵ်ႉ ၼႃႈၸၢၵ်ႈလီၸင်း ၼႃႈဢွၵ်ႇထုၵ်ႇလုၵ်ႈသၢင်ႇတေႃႇ ၼႃႈႁိူၼ်းသႃႇ ႁႃငိုၼ်းငၢႆႈ ၼႃႈႁိူၼ်းယၢႆႈ ႁႃငိုၼ်းယၢပ်ႇ ၼႃႈႁိူၼ်းယုင်ႈၵၢမ်ႇလူင် ၼႃႈႁိူၼ်းပူင် ၽၢၼ်ႁၢႆႉ ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝႃႉ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်းၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်းၵႃး ၵဵဝ်ႇၸႃး ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈတေႃႇ ပီႈၼွင်ႉဢမျႃး သြႃႇသမႃး တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 ၶျႄႇ သိုပ်ႇထွမ်ႇယိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈဢေႃႈ PANKAO ဢေႃႈ။ ၸိူဝ်းၸမ်ႉပႆႇလႆႈၼဵၵ်းတိတ်းတၢမ်း ဢမ်ႇပႆႇလႆႈၸႃႇၵႃႉ ၸႅၵ်ႇမႅင်ႇၽႄ သျႄးပၼ် လုၵ်ႈလၢင်းလုၵ်ႈလၢၼ် ယႃႇတိၵႃႉ ပီႈလႄႈၼွင်ႉ ၼွင်ႉလႄႈပီႈၼႆၵေႃႈ ၼဵၵ်းတိတ်းတၢမ်း ၸႃႇၵႃႉ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇ ၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ႁူပ်ႉထူပ်းၺႃးၵၼ် ပဵၼ်ဝၼ်းၽိတ်ႈ ဝၼ်းဢွၵ်ႇဝႃႉ ဝၼ်းၽိတ်ႈဢွၵ်ႇဝႃႉ ၼင်ႇၼႆၵေႃႈ လႆႈဢဝ်သဵင်ၵွင်မွင်းတႆး လေႃႇမုၼ်းထူၼ်းၸႂ် ပဵၼ်ၽိင်ႈထုင်း တၢင်းႁႆႈတၢင်းတိုင်ႈ ပီႈၸေးဢယေးယႂ်ႇ ၸိူဝ်ႉၶိူဝ်းတႆး ၵုမ်ႈၵွမ်ႈၼွမ်းဝႆႈ မႂ်ႇသုင် မႂ်ႇသုင် ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈၼေႃႈ။ ၸိူဝ်းၸႃႉၸွႆႈၵၼ်ႁၢင်ႈႁႅၼ်း ၶဵင်ႇတၢင်ႇပုတ်ႈၵေႃႈယဝ်ႉ ႁၢင်ႈႁႅၼ်း ၵျွင်းၽြႃးၵေႃႈယဝ်ႉ ၸိူဝ်းၸႃႉ လႆႈမူၼ်ႈလႆႈပျေႃႇ ၵႃႈၼူၵ်ႉၵႃႈတူဝ်ၵၼ်ယူႇ ၸိူဝ်းၸႃႉ လႆႈမူၼ်ႈလႆႈပျေႃႇ လႆႈႁေႃႇၶဝ်ႈမုၼ်း ႁၢင်ႈႁႅၼ်း ၵႃႇယ ဝၸီႇ မၼေႃးၵမ်ႇ တေလႆႈၽိတ်ႈပၢင်း တၢင်းလႅင်းပၢင်ႇ ႁပ်ႉၶၢမ်ႇ တုင်းသုင်းသွင်ႇ ပိၼ်ႇၸသီႇလႁႃႈပႃး ဢုပေႃးသထသီႇလပႅတ်ႇပႃး ၵဵဝ်ႇၸႃး ဝၼ်းမိူဝ်ႈၽုၵ်ႈ တေၵႂႃႇၵၢၼ်ၵႂႃႇၵျွင်း ပွင်ၵၢၼ်လီ ၵွင်မူးၵုသူဝ်ႇ ႁွမ်သိမ်းၵုသူဝ်ႇ ၽွၼ်းလီ တႃႇၼ သီႇလ ၽႃႇဝၼႃႇ ၶႅမ်ႉလီၼႃႇ ၼႂ်းၸၢတ်ႈပၢၼ်ၵူၼ်း ႁႂ်ႈလႆႈသိူဝ်းလူၼ်ႉမူၼ်ႈပျေႃႇ ႁႂ်ႈလႆႈၵျေႃႇၸႂ်ၸၢမ်ႇ ၸေးၸိမ်ႇ ဢုၵ်ႉၸႃႇပိၵ်ႉၸေး ၽူဝ်မေး ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တၢင်းၼုင်ႈတၢင်းဝႆ တၢင်းၵႂႃႇတၢင်းပႆ တၢင်းၵိၼ်တၢင်းယမ်ႉ ၶႅၼ်းတေႃႈ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ၸႂ်ႉဢမ်ႇသဵင်ႈၵၼ်သေလႄႈ ႁႂ်ႈပီႈၼွင်ႉႁဝ်းၶႃႈ လႆႈၵမ်ႉထွၵ်ႈ တေႃႇပုတ်ႉထသႃႇသၼႃႇ တေႃႇပေႃးၶိုၼ်ႈယႂ်ႇ ႁိူဝ်ႈၽိူင်းသႂ်ၵႂႃႇ 5000 ပီမိူင်းသေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸမ်ႉပႆႇလႆႈသျႄး မီးတၢင်းမဵတ်ႉတႃႇတြႃး ၸႃႇၵႃႉ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ ထွမ်ႇတႅဝ်းငဝ်း တေႃႇထိုင်ပၢႆသေၵမ်းၶႃႈဢေႃႈ။ မႂ်ႇသုင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062 649 9249။ ဢွၵ်ႇဝႃႈ ပူၼ်ႉၵႂႃႇထႅင်ႈပီၼိုင်ႈယဝ်ႉ ၸၢႆးဢူၺ်း၊ ၵႂၢမ်းၶိုၼ်းသိူဝ်း ဢၼ်ႁဝ်းလႆႈမၼ်ႈၵၼ် သူပီႈၸၢႆးၼုမ်ႇယဝ်ႉႁိုဝ်။ တေႃႇထိုင်ႁွတ်ႈယၢမ်းၼႆႉ ပီဢၼ်ပွၵ်ႈမႃး ယူႇၵႂႃႇ ပႂ်ႉထႃႈၵွၼ်ႇပီၼိုင်ႈၵူၺ်း ၸၢႆးဝႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062-649-9249 ၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈ ၼွမ်းဝႆႈ ၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ထိုင် ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈၼေႃႈ။ တဵင်ႈငဝ်းၶဝ်ႈၼႃႇလီႇ ၵွင်မွင်းယၢမ်း မႃးႁူပ်ႉထူပ်းၺႃးၵၼ် ဝၼ်းၽိတ်ႈၵေႃႈ တၵ်းတေလႆႈယိၼ်းသဵင်ၵွင်မွင်းတႆး လွင်ႈၽိင်ႈထုင်းပၢႆးမွၼ်း လွင်ႈႁႆႈလွင်ႈတိုင် ၸိူဝ်ႉၶိူဝ်းတႆးႁဝ်းၶႃႈသေလႄႈ ၼမ်ႉၵႂၢမ်းပုၵ်ႉတီႈၼိုင်ႈၵေႃႈ ပဵၼ်ၼမ်ႉၵႂၢမ်းၶွင်ၼွင်ႉယိင်းသႅင်လူႇၶႃႈ။ ဢွၵ်ႇဝႃႈယဝ်ႉ ဢိူဝ်ႈ ၸႂ်ႈ ပိူၼ်ႈၽိတ်ႈလွတ်ႈ မွၵ်ႇလၢတ်ႈၼႄပၼ်ၵၼ်ၶႃႈ။ မွင်ၵေႃႈ လႆႈၶိၼ်းၵၼ်ဝႆႉ လႆႈမၼ်ႈၵႅၼ်ႇၵၼ်ဝႆႉ မိူဝ်ႈလိူၼ် 4 လိူၼ် 6 ဢွၼ်တၢင်း တီႈတေၶဝ်ႈဝႃႇ ၶဝ်ႈဝႃႇလိူၼ် 8 မႃး ဢွၵ်ႇဝႃႇမႃးလိူၼ် 11 လိူၼ် 12 ၼႆႉၵေႃႈ ၸိူဝ်းၸႃႉမီးပၵ်းပိူင်ဢေႃႈ ၸိူဝ်းၸႃႉမီးယိူင်းမၢႆဢေႃႈ ယိင်းလႄႈၸၢႆး ၸၢႆးလႄႈယိင်း လုၵ်ႈၵေႃႉပေႃႈၵေႃႉမႄႈ ၸၢတ်ႈဢွၼ်လႄႈပၢၼ်ဢွၼ် လႆႈႁဵတ်းဢၢင်ႈသၢင်ႈပွင် သူးတွင်းတိူင်ႇ ႁူမ်ႈႁွမ်းပွင်ၵၼ်မႃး ၸၢတ်ႈၼႆႉ ႁူပ်ႉထူပ်းၺႃးၵၼ် ၽွင်းယၢမ်းဝႃႇ 3 လိူၼ် 90 ဝၼ်း လႆႈတူၺ်းဢၵျၢင်ႉ တၢင်းႁဵတ်းဢၢင်ႈသၢင်ႈပွင် ၶိုင်ပွင်ၸၢတ်ႈပၢၼ်ၵူၼ်းၸွမ်းၵၼ်ယဝ်ႉၼႆၵေႃႈ ဢဵၼ်ဢၼ်တီႈတေပဵၼ် တေၵူပ်ႉတေၵူႈ ဢဵၼ်ဢၼ်တီႈတေဢဝ်ၵၼ်ပဵၼ်ၽူဝ်ပဵၼ်မေး တေၼႃႈႁိူၼ်းတႃယေးၵေႃႈ လိူၼ် 12 ၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸမ်ပႆႇလႆႈသျႄး မီးတၢင်းမဵတ်ႉတႃႇတြႃး ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ။ ဝၼ်းမိူဝ်ႈၼႆႉ ၸိူဝ်းၸႃႉလႆႈၵႂႃႇၽိတ်ႈပၢင်း ပုၵ်ႉၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ်မႃးဝႆႉ ၵူဝ်းၵႆႇတႆႈ ၼႂ်းဝၼ်းလိူၼ် 11 မူၼ်းဢွၵ်ႇဝႃႇ ဢၢင်ႇၵႃႇတီႈ 7 ၼႂ်းဝၼ်းမိူဝ်ႈၽုၵ်ႈၼႆႉၵေႃႈ မိူဝ်ႈၼႆႉ ပႆႇလီတေဢဝ်ၾႆးၸပ်းတဵၼ်းတႆႈၼေႃႈ။ မိူဝ်ႈၽုၵ်ႈတေပဵၼ်ဝၼ်းဢွၵ်ႇဝႃႇယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတႆးႁဝ်း ၵူႈတီႈၵူႈတၢင်း ပိူၼ်ႈၵေႃႈ လိုဝ်ႈၵၢၼ်လိုဝ်ႈငၢၼ်း ၵိုတ်းၵၢၼ်ၵိုတ်းငၢၼ်းၵၼ် တင်းမူတ်းတင်းသဵင်ႈယဝ်ႉ။ ဝၼ်းၽိတ်ႈ ပိူၼ်ႈၵေႃႈ ႁၢင်ႈႁႅၼ်းၵၼ် ဝၼ်းသိၼ်ဝၼ်းၽြႃး ၵဵဝ်ႇၸႃႉၵႂႃႇၵၢၼ်ၵႂႃႇၵျွင်း ၶိုၼ်ႈၵျွင်းလွင်းမွၵ်ႇၼေႃႈ။ ၼင်ႇႁိုဝ် ၸၢတ်ႈပၢၼ်ၵူၼ်းႁဝ်းၶႃႈ တေလႆႈႁဵတ်းဢၢင်ႈသၢင်ႈပွင် တေလႆႈၵျၢင်ႉလီၵမ်လီ တီႈၽဵဝ်ႈသဵၼ်ႈတၢင်း တႃႇယူႇၵႂႃႇၵိၼ်ၵႂႃႇ ဢမ်ႇဝႃႈ ပိတ်ႉၸုပၼ်ႇလႄႈ ဢၼႃႇၵၢတ်ႈ မိူဝ်းၼႃႈ ၶိူဝ်းတႆးႁဝ်းၶႃႈ ပိူၼ်ႈတေၵႂႃႇၵၢၼ်ၵႂႃႇၵျွင်း ၶိုၼ်ႈၵျွင်းလွင်းမွၵ်ႇၵၼ် ၼႂ်းဝၼ်းဢၢင်ႇၵႃႇ ဝၼ်းၵၢၼ်တီႈ 7 ၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉၵႂႃႇၽိတ်ႈပၢင်းမိူဝ်ႈၼႆႉ ဢမ်ႇပႆႇလီတေၾႆးၸပ်းတဵၼ်းတႆႈ။ မိူဝ်ႈၽုၵ်ႈၼႆႉ ၵူဝ်းၵႆႇၾႆးၸပ်းတဵၼ်းတႆႈ ၵၢင်ၼႂ်လႆႈၵၢင်ၶမ်ႈလီ ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ၵွပ်ႈပိူဝ်ႈဝႃႈ မိူဝ်ႈၼႆႉပဵၼ်ဝၼ်းတၼင်းလႃး ဝၼ်းၸၼ်တီႈ 6 ၼႂ်းလိူၼ်ႁူဝ်တီႈ 10 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 11 မႂ်ႇ ၶိုၼ်ႈ 14 ၶမ်ႈ ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်း ႁၢင်ႈႁႅၼ်းၵႃႇယ ဝၸီႇမၼေႃးၵမ်ႇ တႃႇဝုၼ်ႇပုၼ်ႈၽွၼ်း ႁဝ်းၶႃႈတေၵေႃႈ ႁပ်ႉၶၢမ်ႇဢဝ် ဢေႃးဝႃႇတတြႃး ၵဵဝ်ႇၸႃႉ ၵႂႃႇၵၢၼ်ၵႂႃႇၵျွင်း ပွင်ၵၢၼ်လီ ၵွင်းမူးၵုသူဝ်ႇ ႁွမ်သိမ်းတႃႇၼ ႁွမ်သိမ်းသီႇလ ႁွမ်သိမ်းၽႃႇဝၼႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ပိတ်ႉၸုပၼ်ႇလႄႈ ဢၼႃႇၵၢတ်ႈ မိူဝ်းၼႃႈ ၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ် ၵႂႃႇၵၢၼ်ၵႂႃႇၵျွင်း ပွင်ၵၢၼ်လီ ၵွင်းမူးၵုသူဝ်ႇဝႆႉ ၼႂ်းၸၢတ်ႈပၢၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ။ လိူၼ် 11 ၵေႃႈ ပွင်ႇဝႃႈပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း တၼင်းၼူၺ်ႇ တၼင်းလႃး တိတ်ႉလႄႈၸၼ် ၸၼ်လႄႈတိတ်ႉဢေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႈ တေၸႃႉႁဵတ်းႁႅၵ်ႈ ႁူပ်ႉထူပ်းၺႃး ဝၼ်းတၼင်းၼူၺ်ႇ တၼင်းလႃး တိတ်ႉလႄႈၸၼ် ၸၼ်လႄႈတိတ်ႉဢေႃႈ။ မိူၼ်ၼင်ႇမိူဝ်ႈၼႆႉ ပဵၼ်ဝၼ်းပႅတ်ႈ ပႅၵ်ႉသမ်ႉဝႃႈ ပဵၼ်ဝၼ်းၽိတ်ႈသေတႃႉၼႆၵေႃႈ ၶမ်ႈဢမ်ႇပေႉလုၵ်ႈဝၼ်း ပဵၼ်ၼင်ႇၼႆၶႃႈ။ ၵူၺ်းၼႃႇ ၶႃႈႁဝ်းပဵၼ်ၵူၼ်းတၼင်းၼူၺ်ႇ တၼင်းလႃး တိတ်ႉလႄႈၸၼ် ၸၼ်လႄႈတိတ်ႉ တေတႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် လိူၼ် 11 မူၼ်းဢွၵ်ႇဝႃႇ တႆႈၾႆးဢွၵ်ႇဝႃႇ တႆႈတဵၼ်းဢွၵ်ႇဝႃႇ ၸွင်ႇလႆႈၶႃႈႁိုဝ်။ ယႃႇပေလႆႈၵၢတ်ႇလႆႈၵျႃႉ တႃႇတီႈတေလႆႈၵူဝ်းၵႆႇၾႆးၸပ်းတဵၼ်းတႆႈ။ လိူၼ် 11 မူၼ်း တႆႈၾႆးဢွၵ်ႇဝႃႇ တႆႈတဵၼ်းဢွၵ်ႇဝႃႇ သြႃႇတၵႃႇ သြႃႇတပႄးတပၢၼ်း ၶုပ်ႉၵၢၼ်ဝၢၼ်ဝႆႉ ႁႂ်ႈလႆႈပုၵ်ႈၸေႃႇၵူဝ်းၵႆႇၾႆးၸပ်းတဵၼ်းတႆႈ။ ၽူႈလႂ်ၸဝ်ႈလႂ် ပႃးလႂ် ၵေႃႉလႂ်ၵူၼ်းလႂ် ယူႇၼႂ်းသၽႃႇဝၼႃႈတီႈလႂ် လေႃးၵုတ်ႉတရ လေႃးၵီႇယသေတႃႉၼႆၵေႃႈ ပေႃးဢမ်ႇလႆႈတႆႈဢွၵ်ႇဝႃႇၼႆ ပဵၼ်ဢၼ်လီသေလၢႆ တၢင်းတႅၼ်းၼႃႈ တူၺ်းဢဝ်ၶႃႈ မွင်တီႈမွင်တၢင်း ဢမ်ႇယုမ်ႇယမ် ဢမ်ႇၼပ်ႉယမ် ဢမ်ႇၵူဝ်းၵႆႇ ပေႃႈမႄႈၵေႃႈ ဢမ်ႇမေႃလိၵ်ႈမေႃလၢႆး လုၵ်ႈလၢင်းလုၵ်ႈလၢၼ် ယိင်းၸၢႆးၵေႃႈ ဢမ်ႇလႆႈယူႇၵၢၼ်ယူႇၵျွင်း တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ တီႈတႅမ်ႈတီႈသုင်ၵေႃႈ ဢမ်ႇႁူႉ ဢမ်ႇမေႃႁူႉၸၵ်း ၶူႈၶူၼ်ႉဝူၼ်ႉ ဢမ်ႇမေႃၼပ်ႉယမ်ၵူဝ်းၵႆႇ မွင်ၵေႃႉၵေႃႈ ပေႃႈမႄႈ ပေႃႈထဝ်ႈမႄႈထဝ်ႈ ပေႃးလႆႈၵႂႃႇမႃႇသႃႇ လုၵ်ႈလၢင်းလုၵ်ႈလၢၼ် လုၵ်ႈလၢင်းလုၵ်ႈလၢၼ် ပဵၼ်ၵူၼ်းမိူၵ်ႈၵူၼ်းလိူင်ႇ ဢမ်ႇဢဝ်တဝ်ႈဢဝ်ထၢၼ်ႇ ဢဝ်ၵႅတ်ႉဢဝ်ၽိုၼ်း ၼၼ်ႉၼေႃႈ ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇပၢၼ်ၵူၼ်း တေႁဵတ်းႁၢင်ႈသၢင်ႈပွင်ၼင်ႇႁိုဝ် ၶုၵ်းၶူၼ်ႉဝူၼ်ႉဢမ်ႇလႆႈ ၵွပ်ႈပိူဝ်ႈဢမ်ႇႁၼ်တၢင်းဢယေးယႂ်ႇ တၢင်းႁိူဝ်ႈပိူင်သႂ် ၼႂ်းၸၢတ်ႈပၢၼ်ၵူၼ်း။ ၵူၺ်းၼႃႇဝႃႈ ၼႃႈႁိူၼ်းလႂ် ပေႃႈမႄႈၸဝ်ႈၵျေးၸူး ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈ လုင်းပီႈပႃႈ ၼႃႉဢႃ ပီႈၶူၺ်ပီႈလူဝ်း ၸိူဝ်းၸႃႉပိူၼ်ႈၸူဝ်းၵၼ် ၼပ်ႉယမ်ၵူဝ်းၵႆႇ ပိူၼ်ႈထိုင်ႁွင်ႉဝႃႈ တႆႈၾႆးဢွၵ်ႇဝႃႇ တႆႈတဵၼ်းဢွၵ်ႇဝႃႇ ၵူႈပီ သႃႇသၼႃႇဝၼ်းဢွၵ်ႇဝႃႇ ၶႅမ်ႉလီၼႃႇ ပိူၼ်ႈၵူဝ်းၵႆႇတႆႈၵၼ် ၵူႈပီပီ ပဵၼ်ၼင်ႇၼႆၶႃႈ။ ၼႂ်းပီသႃႇသၼႃႇ 2568 ဝႃႇ တေဢွၵ်ႇဝႃႈ ဝၼ်းမိူဝ်ႈၽုၵ်ႈယဝ်ႉ ဢၢင်ႇၵႃႇတီႈ 7 ၼႆၶႃႈ။ ႁႂ်ႈလႆႈၵူဝ်းၵႂၢႆႇတႆႈၵၼ်ၼေႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ မိူဝ်ႈၼႆႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း ပဵၼ်သၢႆၽိူၵ်ႇသၢႆၶၢဝ် သၢႆမႁႃႇမဵတ်ႉတႃႇယႂ်ႇလူင် ဢမ်ႇၸႂ်ႈလွင်ႈလၢတ်ႈလဵၼ်ႈလၢတ်ႈလၢႆ ဢမ်ႇၸႂ်ႈၶွင်ၵႃႉၶၢႆ မိူၼ်ၼင်ႇၶူဝ်းၵုၼ်ႇ ဢမ်ႇၸႂ်ႈယႃႈယႃၵိၼ် ယႃႈယႃသမ်ႉ ၶႂ်ႈၶျႃႉတမ်းဝိုတ်ႉဝိုဝ်း ပိုတ်ႇလဵၼ်ႈသေ ၸိူဝ်းၼင်ႇႁိုဝ်ၵေႃႈလႆႈ ဢမ်ႇၸႂ်ႈၶႃႈ။ ပဵၼ်ၶွင်မီးၵႃႇထႃႇ ၶွင်မီးဢႃႇၸရိယ သြႃႇသမႃး သၢႆၽိူၵ်ႇသၢႆၶၢဝ် မႁႃႇမဵတ်ႉတႃႇ တႃႇၽူႈတီႈမီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႄႇလႆႈပၢတ်ႇလႆႈၵေႃႈ ဢဝ်တၢင်းပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ ဢွၼ်တၢင်းသတ်ႉထႃႇ ဢွၼ်ႁူဝ်ထူဝ်းတၢင်း လူင်းဢလၢင်း ၽိတ်ႈပၢင်း ပုၵ်ႉၸေႃႇမႃး ၵူဝ်းၵႂၢႆႇတႆႈ တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်း ပၢၼ်ၵူၼ်းႁဝ်း ၵႃႇယ ဝၸီႇ မၼေႃးၵမ်ႇ တၢင်းၽူဝ်တၢင်းမေး တၢင်းၼႃႈႁိူၼ်းတႃယေး ႁူမ်ႈလူၺ်ႈ ဢုတ်ႉၸႃႇပိတ်ႉၸေး တေဢမ်ႇတူၵ်းတၢင်းလပ်းသိင်ႇၽိတ်း ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ပိူၼ်ႈတေၸဵဝ်းမဵတ်ႉတႃႇ ဢီးလူ တၢင်းသူတၢင်းႁဝ်း တႃႇယူႇၵႂႃႇၵိၼ်ၵႂႃႇ ႁဵတ်းမႃးႁႃလႆႈ ဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈ တီႈႁဵတ်းမႃးႁႃလႆႈ ဢမ်ႇမီးၽႂ်လႂ် ၸွမ်းႁုပ်ႈၸွမ်းၶႆႈ ၸွမ်းႁုပ်ႈသိမ်းဢဝ်ၶိုၼ်း ငိုၼ်းၶမ်း ဢုတ်ႉၸႃႇပိတ်ႉၸေး ၽူဝ်မေး တီႈႁဵတ်းမႃးႁႃလႆႈ လႆႈၸႂ်ႉလႆႈၸၢမ်ႇ ႁပ်ႉၶၢမ်ႇ ၸူဝ်ႈၵေႃႈယၢဝ်း ၶဝ်ႈၵေႃႈႁိုင် ထိုင်ပေႃးလႆႈၵိၼ်လိူင်ႇ လူလိူင်ႇ ၼုင်ႈလိူင်ႇ ၵႂႃႇတၢင်းလႂ်ပႆတၢင်းလႂ် ယူႇတီႈလႂ်ၵေႃႈလႆႈ ၼၼ်ႉၶႃႈယဝ်ႉ။ ၸေႇတၼႃႇ ႁႂ်ႈပီႈၼွင်ႉႁဝ်းၶႃႈ လႆႈၵူဝ်းၵႂၢႆႇတႆႈ ဢၼ်ၼၼ်ႉ ဢမ်ႇၸႂ်ႈသၢႆလမ် ပီႈၼွင်ႉႁဝ်းၶႃႈ။ ပေႃးသၢႆလမ်ၼၼ်ႉ ပိူၼ်ႈတေႁဵတ်းႁၢင်ႈၵၼ်ၶႃႈၼေႃႈ။ တေၵူတ်ႉဢဝ်ၽူဝ်ဢဝ်မေးၵၼ်ၼႄႇ ယႃႉတဝ်ႈၵဝ်းၵၼ်ႁႂ်ႈလႆႈၼႄႇ ၶၢမ်ႇဝူတ်ႈၶၢမ်ႇၵၢမ်ႇ ႁဵတ်းဝူတ်ႈႁဵတ်းၵၢမ်ႇ တၢင်းတီႈဢမ်ႇလီတေႃႇၵၼ်ၼႄႇ။ ႁၼ်ပိူၼ်ႈမၢၵ်ႈမီးၵေႃႈ ယႃႉတဝ်ႈၵဝ်းႁႂ်ႈပိူၼ်ႈလႆႈလူႉလႆႈသုမ်း ၽူဝ်မေးပိူၼ်ႈႁၵ်ႉၵၼ် ယႃႉတဝ်ႈၵဝ်းႁႂ်ႈပိူၼ်ႈသုၵ်ႉယုင်ႈလူၺ်ႈၵၼ်ၼႄႇ ၸႃႉၸိူဝ်းၼႆႉၼေႃႈ။ ဢၼ်ၼၼ်ႉ ႁဝ်းၶႃႈၵေႃႈ ဢမ်ႇလႆႈဝႃႈႁင်းၽႂ်လႂ် ၸႃႉၸိူဝ်းၼႆႉ ႁဝ်းၶႃႈၵေႃႈ လဵပ်ႈႁဵၼ်းမႃးယဝ်ႉ။ ၵူၺ်းၼႃႇဝႃႈ မၼ်းပဵၼ်ပုၼ်ႈၽွၼ်းလီ တေႃႇၵူၼ်းဢမျႃးတင်းၼမ် ၸိူဝ်ႉၶိူဝ်းလႂ် ၽႃႇသႃႇလႂ် ၵုမ်ႇလူၺ်ႈႁႅမ်ၵၼ် ငႅၼ်းၵၼ် ဢဝ်ပဵၼ်ဢဝ်တၢႆၵၼ်ယူႇ ၵူႈမိူဝ်ႈၵူႈဝၼ်း။ ၸိူဝ်ႉၶိူဝ်းၼၼ်ႉၵေႃႈ တေဝဝ်းတေမွင် တေမူၺ်ႉတေမွတ်ႇၵႂႃႇတိၵ်းတိၵ်း။ ပေႃးၸိူင်ႉၼင်ႇၼၼ် သၢႆမႁႃႇမဵတ်ႉတႃႇယႂ်ႇလူင် ပေႃးႁဝ်းၶႃႈလႆႈၼပ်ႉယမ်ၵူဝ်းၵႂၢႆႇယဝ်ႉ လုၵ်ႈလၢၼ်ပီႈၼွင်ႉတႆး မီးသႅင်ၽႆးပၢႆးပိင်ႇၺႃႇ တၢင်းႁူႉတၢင်းမေႃယဝ်ႉ မေႃၶိုင်ပွင်ၼႃႈႁိူၼ်း ၽူဝ်ၵေႃႈႁၵ်ႉမေး မေးၵေႃႈႁၵ်ႉၽူဝ် ၽူဝ်ၵေႃႈႁဵတ်း မေးၵေႃႈႁႃ ၽူဝ်ၵေႃႈႁဵတ်း မေးၵေႃႈၵဵပ်း တင်းၽူဝ်တင်းမေး တုၵ်ႉၶႁူမ်ႈၶီ မီးႁူမ်ႈၸၢမ်ႇ ႁပ်ႉၶၢမ်ႇၽွၼ်းလီၸွမ်းၵၼ်ယဝ်ႉ။ ၵမ်းၼၼ်ႉၵေႃႈ ပဵၼ်ႁိူၼ်းပဵၼ်ယေး ၶိင်းသထေး ၼၢႆးသထေး ၽူဝ်မေးဢု မီးဢုတ်ႉၸႃႇပိတ်ႉၸေး ၼမ်လိူင်ႇယဝ်ႉ။ ၽိင်ႈထုင်းတၢင်းႁၢင်ႈလီပၢႆးမွၼ်း တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ လုၵ်ႈလၢၼ်ၵေႃႈ မေႃသိုပ်ႇသၢၼ် လုၵ်ႈလၢၼ်ၵေႃႈ ဢမ်ႇလႆႈပၼ်တၢင်းၶီတၢင်းလိူတ်ႇတၢင်းမႆႈ တေႃႇပေႃႈတေႃႇမႄႈ။ ႁူႉၸၵ်းၼပ်ႉယမ် တေႃႇပေႃႈတေႃႇမႄႈ ဢွၵ်ႇဝႃႈဝႃႈ လိူၼ် 11 မူၼ်း ပွႆးၵၼ်ႇတေႃးဝႃႈ ၵၼ်ႇတေႃးလိူၼ် 11 ဝႃႈ ပွႆးၵၼ်ႇတေႃးလိူၼ် 5 ဝႃႈ လႆႈၵၼ်ႇတေႃးတေႃႇပေႃႈတေႃႇမႄႈ ၼပ်ႉယမ်တေႃႇပေႃႈတေႃႇမႄႈ။ ပေႃႈမႄႈၵေႃႈ မီးတၢင်းဢၢၼ်းၼႃႇ တေႃႇလုၵ်ႈလၢင်းလုၵ်ႈလၢၼ် တေႁဵတ်းတေဝူၼ်ႉ တေလၢတ်ႈတေႁႅင်းၵေႃႈ ၵူဝ်ဝႃႈလုၵ်ႈလၢင်းလႆႈတူၵ်းတၢင်းလီဢၢႆ။ ပိူၼ်ႈမီးႁိရိဢေႃးတပ်ႉပ တၢင်းလီဢၢႆ တေႃႇဝူတ်ႈတေႃႇၵၢမ်ႇ တၢင်းမိုၵ်းတၢင်းလိူင်ႇ ယူႇၼႂ်းမၢၵ်ႇႁူဝ်ၸႂ်ယူႇတႃႇသေႇ ၼႆၶႃႈယဝ်ႉ။ တီႈၶိုင်ပွင်ၵူႈမိူဝ်ႈၵူႈဝၼ်းၼႆႉ ၵူၺ်းၼႃႇဝႃႈ ၸိူဝ်းၸႃႉ ဢဝ်ၵိလေႇသႃႇ ဢဝ်လေႃးၽ ဢွၼ်ႁူဝ်ထူဝ်းတၢင်း ၵေႃႈယဝ်ႉမၼ်းလႃႈ ၵဝ်ဢမ်ႇလီဢၢႆၽႂ် ၽူဝ်ၵေႃႈၶႂ်ႈလီဢၢႆၵေႃႈယဝ်ႉ မေးၵေႃႈၶႂ်ႈလီဢၢႆၵေႃႈယဝ်ႉ လႃႈလီႈႁဵတ်းၵႂႃႇ ၵႃႈဝႃႈၵႃႈပဵၼ် ၵႂႃႇၵႃႈဝႃႈၵႃႈပဵၼ် ၵိၼ်ၵႃႈဝႃႈၵႃႈပဵၼ် ယူႇၵႃႈဝႃႈၵႃႈပဵၼ် ၼုင်ႈၵႃႈဝႃႈၵႃႈပဵၼ် ၵမ်းလိုၼ်းသုတ်း ၽေးၶဵၼ်ၵေႃႈ သီႇၼႃႈမိူင်းပႅတ်ႈ ၽၢႆႇဝိၼ်ၵႂၢႆႇတၢင်းလႂ် ၽႂ်လႂ်ပေႃးဢမ်ႇႁတ်းယူႇၸမ် ၵေႃႈတူၺ်းဢဝ်ၼေႃႈ ပီႈၼွင်ႉတႆးႁဝ်းၶႃႈ။ ၵူၺ်းၼႃႇဝႃႈ သဵၼ်ႈသၢႆမၢႆတၢင်းႁဝ်းၶႃႈ တီႈလႆႈဢွၼ်ႁူဝ်ထူဝ်းတၢင်း လူင်းဢလၢင်းၽိတ်ႈပၢင်း ၶိုင်ပွင်ပၼ် ႁႂ်ႈပီႈၼွင်ႉတႆးလႆႈၽိတ်ႈပၢင်း ပုၵ်ႉၸေႃႇမႃးၵူဝ်းၵႂၢႆႇတႆႈ ၼင်ႇႁိုဝ်တၢင်းမႆႈတေယၢၼ် တၢင်းၽၢၼ်တေၽၢတ်ႇ ၼမ်ႉယၢတ်ႇၽွၼ်းလီတေၶွႆႈ တေၸွႆႈႁႂ်ႈပီႈၼွင်ႉတႆး လႆႈမီးသႅင်ၽႆးထွင်ႇ ပိူင်ပၼ်ပၢႆးပိင်ႇၺႃႇ မၼေႃးၵမ်ႇ ႁႂ်ႈမူတ်းသႂ်ၸႂ်ၸႅတ်ႈၸၢင်ႇ ထွင်ႇပၼ်တၢင်းလႅင်းပၢင်ႇ ၵႃႇယ မူတ်းသႂ်ၸႂ်ၸႅတ်ႈၸၢင်ႇ ထွင်ႇပၢင်းပၼ်တႃး တၢင်းႁဵတ်းတၢင်းလၢတ်ႈ ဝႃႇၸႃႇၼမ်ႉၵႂၢမ်း ပိယဝႃႇၸႃႇ သူပ်းမေႃဢႃႇ ၼႃႈမေႃယုမ်ႉ ၽူဝ်မေးဢမ်ႇပေႉၵိၼ်ၵၼ် ဢမ်ႇမၢပ်ႇဢမ်ႇမႂ် ဢမ်ႇႁုပ်ႈသိမ်းငိုၼ်းၶမ်း ဢုတ်ႉၸႃႇပိတ်ႉၸေး ပၢႆႈပႅတ်ႈၵၼ် ၸေႇတၼႃႇပဵၼ်ၼင်ႇၼႆၶႃႈ။ တီႈၶိုင်ပွင်ၵူႈမိူဝ်ႈၵူႈဝၼ်း ပေႃးၸိူင်ႉၼင်ႇၼၼ် တေဢွၵ်ႇဝႃႈမိူဝ်ႈၽုၵ်ႈယဝ်ႉ ယႃႇပေလႆႈၵၢတ်ႇလႆႈၵျႃႉ ယဝ်ႉၵေႃႈ ၽြႃးတေလူင်းမိူင်း ၼႂ်းဝၼ်းပွၵ်ႉတႃႇႁူး ဝၼ်းပုတ်ႉ တီႈ 8 လိူၼ် 11 လွင်ႈ 1 ၶမ်ႈၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉတႄႉ ဢမ်ႇပႆႇလီတေၵူဝ်းၵႂၢႆႇၽႆးၸပ်းတဵၼ်းတႆႈ ၸေႇတၼႃႇ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆ ဢမ်ႇၸႂ်ႈၶူဝ်းၶုၼ် ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် ဝဵင်းၵဵင်းမႂ်ႇ ပေႃးပဵၼ်တီႈၵျွင်း ပုၵ်ႉၸေႃႇၵူဝ်းၵႂၢႆႇလႆႈတီႈလဵဝ် တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉၶႃႈ။ ပီႈၼွင်ႉႁဝ်းၶႃႈ တေၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင်။ ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ မဵတ်ႉပုင်ႇႁၢင်ႈ ၶူးဝႃးၸဝ်ႈႁဝ်းၶႃႈ ၸေးၸုင်ႇယဝ်ႉၶႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းႁၢင်လူင် သၼ်ပူလူၺ်း ၼွင်ၵႅဝ်ႈ ၵႂႃႇတီႈသႅင်ႇမႃးလႆးသမုၼ်ၽႆး တီႈပိူၼ်ႈမီးၶူဝ်းလူႇ ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း ပုၵ်ႉၸွတ်ႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ၵႂႃႇပုၵ်ႉၸွတ်ႇၼႂ်းဝဵင်းလမ်းပုၼ်း ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႉၸွတ်ႇလႆႈတီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ တၢင်းသၼ်ပႃႇတွင်း မႄႈဝၢင်း ၵႂႃႇပုၵ်ႉၸွတ်ႇတီႈမႄႈဝၢင်း တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႉၸွတ်ႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလွႆဢိၼ်းထၼူၼ်း တၢင်းၸွမ်တွင်း ၵႂႃႇပုၵ်ႉၸွတ်ႇတီႈမႂ်ႇၶႃႈၼေႃႈ တီႈသႅင်ႇလၢၼ်ႉသီႇလႃႇၽွၼ်း ၶွင်မႄႈတိမ် ယူႇတီႈၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ် ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ်ၶႃႈ။ တီႈၵဝ်ႇၼၼ်ႉ လႆႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉၼေႃႈ။ လူင်းလွႆဢိၼ်းထၼူၼ်းမႃး ၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ငွၵ်းၵႂႃႇၽၢႆႇၶႂႃ ၶဝ်ႈၵႂႃႇတၢင်းဝၢၼ်ႈၶႂၢင်ပဝ်ႇၼိူဝ်ယဝ်ႉ တေယူႇႁိမ်းသုမ်ႉၽၵ်းတူဝၢၼ် ဝၢႆႇၼႃႈၵႂႃႇတၢင်းဢွၵ်ႇ သႅင်ႇလၢၼ်ႉသီႇလႃႇၽွၼ်း ၶွင်မႄႈတိမ်ၶႃႈ။ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႇ ၵႂႃႇပုၵ်ႉၸွတ်ႇတီႈႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပုၵ်ႉၸွတ်ႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပုၵ်ႉၸွတ်ႇလႆႈတီႈၼၼ်ႈၶႃႈၼေႃႈ။ တၼင်းလႃႇ ဝၼ်းၸၼ် မိူဝ်ႈၼႆႉ ဝၼ်းၸၼ် ထီႉ 6 ၼႂ်းလိူၼ်ႁူဝ်ထီႉ 10 ပီႈၼွင်ႉတႆး လိူၼ် 11 မႂ်ႇၶိုၼ်ႈ 14 ၶမ်ႈ မိူဝ်ႈၼႆႉၵေႃႈ ပိူဝ်ႈပဵၼ်ဝၼ်းပႅတ်ႈ တၢင်းလီတၢင်းမျၢတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလီဢမ်ႇလႄႇ တေၸႃႉႁဵတ်းႁႅၵ်ႈၵၼ်ၶႃႈ။ တၢင်းတီႈဢမ်ႇလီ တူၵ်းယူႇၼႂ်းသဵၼ်ႈတႃႈသၢႆတၢင်းထႅင်ႈ ဢမ်ႇလီတေၸႃႉဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉမၼ်းၼမ်ႉလူင်လႄႈ ဢမ်ႇလီဢမ်ႇလႄႇ တေၸႃႉႁႅၼ်းၶူဝ်းၵုၼ်ႇ ၵႂႃႇၵႃႉမိူင်းၵႆ ၵႂႃႇၼွၼ်းဝၼ်းၼွၼ်းဝူင်ႈ ၼွၼ်းလိူၼ်ၼွၼ်းပီ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၽူဝ်တေဢွၵ်ႇႁိူၼ်းၵႂႃႇ မေးတေဢွၵ်ႇႁိူၼ်းၵႂႃႇ ၸိူဝ်းၸႃႉပိူၼ်ႈမီးတၢင်းသတ်ႉထႃး ၼႂ်းၵၢၼ်ၼပ်ႉတွၵ်ႇလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် ပိူၼ်ႈႁဵတ်းလႃႈလႃႈ မွင်ၵေႃႉ ၵႂႃႇၺႃးဝၼ်းတၢင်းတီႈဢမ်ႇလီ တူၵ်းသဵၼ်ႈတႃႈသၢႆတၢင်း ၵႂႃႇႁၢႆလၢႆပႅတ်ႈ ၵႂႃႇၺႃးၽေးၶဵၼ်ဢၼ်ႇတရႄႇ ၵႂႃႇတႄႇၼႃႈႁိူၼ်းမႂ်ႇထႅင်ႈ ပွႆႇႁႂ်ႈတၢင်းလင်ပဵၼ်ယုၵ်ႉယၢၵ်ႈယိူဝ်ႈယႃႈ ပၢႆႈပႅတ်ႈၵႂႃႇတၢင်းၼႃႈသေလႄႈ လုၵ်ႈလၢင်းပေႃးလႆႈၽၢၼ်ပေႃႈၽၢၼ်မႄႈၼၼ်ႉယဝ်ႉ။ မိူဝ်ႈပူၼ်ႉမႃး မၼ်းယၢမ်ႈပဵၼ်ၼင်ႇၼႆလႄႈ ပူႇႁဝ်းၼၢႆးႁဝ်း ထိုင်လႆႈသွၼ်တွၵ်ႇ ၼပ်ႉတွၵ်ႇဝႆႉပၼ် ယိင်းၸၢႆးၵေႃႉလႂ်ပိူၼ်ႈႁူႉ ၼႂ်းလွင်ႈဝၼ်းလီဝၼ်းထုၼ်း ၶႅၼ်ႇလူင်ႉလႅၼ်ႇ မီးပိင်ႇၺႃႇၺၢၼ်ႇ မေႃၼပ်ႉတွၵ်ႇ လိူၼ်လၢဝ်တီႈယူႇၼိူဝ်ၵၢင်ႁၢဝ် ဝၼ်းလႂ်ဝူင်ႈလႂ် တီႈမၼ်းတူၵ်းသဵၼ်ႈတႃႈသၢႆတၢင်း ပိူၼ်ႈၵေႃႈဢမ်ႇပၼ်ၵႂႃႇလူး။ ၸိူဝ်းၸႃႉပဵၼ်မေး ၽူဝ်ပိူၼ်ႈပဵၼ်လဝ်းပၢၼ်း ၵႃႉမိူင်းၵႆ ပိူၼ်ႈၵေႃႈဢမ်ႇပၼ်ၵႂႃႇ ပႆႇလီၵႂႃႇသူ မိူဝ်ႈၼႆႉ တၢင်းတီႈဢမ်ႇလီတူၵ်းသႂ်ႇတီႈၼႂ်းသဵၼ်ႈတႃႈသၢႆတၢင်း ၼၼ်ႉလူး ပိူၼ်ႈၵေႃႈႁၢမ်ႈသီးၵၼ် ဢုပ်ႇဢူဝ်းတိူင်ႇပၢင်ႇၵၼ် မေးတေဢွၵ်ႇႁိူၼ်းၵႂႃႇ ၽူႈပဵၼ်ၽူဝ် ပိူၼ်ႈမီးပိင်ႇၺႃႇၺၢၼ်ႇ ပိူၼ်ႈၵေႃႈတေတိူင်ႇပၢင်ႇၵၼ်ၼင်ႇၼႆဢေႃႈ။ ပၢႆဢမ်ႇပေႃးဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇၶႃႈဢေႃႈ။ မၼ်းမူၺ်ႉလွင်ႈၸဝ်ႈသင်ႇၶႃႇ မိူဝ်ႈၼႆႉ ဢမ်ႇလီတေၸႃႉ ဢမ်ႇလီတေၸႃႉၶၢမ်ႇသၢင်ႇၺၢပ်ႈၸၢင်ႉ ၶႂၼ်ၽႂ်ႁွင်ႉၶႂၼ် ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈပႆမႃး ၽီၵိၼ်မူပႃး ဢမ်ႇလီတေၸႃႉသိုဝ်ႉမူမႃးလဵင်ႉ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈ ဢမ်ႇမျၢတ်ႈဢမ်ႇမၢၼ် ဢမ်ႇလီဢမ်ႇလႄႇတေၸႃႉ ႁႅၵ်ႈလူင်းၼႃႈၵၢၼ်မႂ်ႇပႃး။ ၵူၺ်းၼႃႇဝႃႈ ၶိူဝ်းတႆးႁဝ်းတႄႉ ဝၼ်းၽိတ်းၼင်ႇၼႆ ပိူၼ်ႈလိုဝ်ႈၵိုတ်းၵၼ်သဵင်ႈဢဝ်ဝႃႈ လွင်ႈၼႃႈၵၢၼ် ပီႈၼွင်ႉႁဝ်းၶႃႈ ပိူၼ်ႈၸူဝ်ႉတုမ်ယွၼ်ႈ ၸွမ်းႁိူၼ်းပူႇၵႄႇပူႇၵၢင်ႉ ဢုၵ်ႉၵထဝႃႈ ၸွမ်းႁူဝ်သိၼ်ဝႃႈ ၸွမ်းၵၢၼ်ႇၸွမ်းၵျွင်းဝႃႈ ၸႃႉၸိူဝ်းၼႆႉ ပိူၼ်ႈၵေႃႈတေမီး ၽြႃးလူင်မိူင်း ပွႆးၽြႃးလူင်မိူင်း ႁဵတ်းၵျွင်းၽြႃးၵၼ် ပိူၼ်ႈၵေႃႈတေလဵပ်ႈၵၼ် ပီႈၼွင်ႉမႄႈသလဵင်း ပီႈၼွင်ႉတၢင်းမႄႈႁွင်ႈသွၼ် ပီႈၼွင်ႉၶုၼ်ယူမ်း ပီႈၼွင်ႉဝဵင်းမိူင်းမႄႈႁွင်ႈသွၼ် ပီႈၼွင်ႉတၢင်းမိူင်းၽၢင်ဝႃႈ ၸႃႉၸိူဝ်းၼႆႉ ပီႈၼွင်ႉတၢင်းထိူတ်ႉထႆးဝႃႈ ၸႃႉၸိူဝ်းၼႆႉ ပီႈၼွင်ႉမိူင်းတႆး ၵူႈတီႈၵူႈတၢင်းၶႃႈ ၵူမ်ႈၵွမ်ႈၼွမ်းဝႆႈၶႃႈ သႃႇထု ဢၼုမေႃးတၼႃႇ တႃႇၼ တၢင်းလီ ၵွင်မူးၵုသူဝ်ႇ တီႈပူႇႁဝ်းၼၢႆးႁဝ်း ၽူႈယႂ်ႇၵူၼ်းလူင် သြႃႇသမႃး ၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထ ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေလႄႈ ႁဵတ်းပၢင်ပွႆး ၼင်ႇႁိုဝ်ၵူႈတီႈၵူႈတၢင်းၶႃႈ ၵူၼ်းၼႂ်းၵမ်ႇၽႃႇလေႃးၵ တေပဵၼ်ၽွၼ်းလီၽွၼ်းၵျႃႉ ၸိူဝ်းၸႃႉပိူၼ်ႈၶႂ်ႈမႃးႁၼ်တၢင်းၽိင်ႈထုင်းတၢင်းႁၢင်ႈလီ ၸိူဝ်ႉၶိူဝ်းတႆး ၼႂ်းၽွင်းယၢမ်းလိူၼ် 11 မူၼ်းဢွၵ်ႇဝႃႈ ၵူၺ်းၼႃႇဝႃႈ ၸိူဝ်းၸႃႉတေၵႂႃႇယွၼ်းၵၼ်ႇတေႃး ၵၼ်ႇတေႃးတေႃႇပေႃႈတေႃႇမႄႈ တေႃႇၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထ ပေႃႈၸေးလေး မႄႈၸေးလေးဝႃႈ တေၵႂႃႇယွၼ်းၵၼ်ႇတေႃးတေႃႇသြႃႇသမႃး ယူႇၼိူဝ်ၵၢၼ်ႇၼိူဝ်ၵျွင်း ဢၸႃႉၸိူဝ်းၼႆႉ ဢွၼ်တၢင်းသုတ်း ႁႂ်ႈၵၼ်ႇတေႃးတေႃႇပေႃႈတေႃႇမႄႈဢွၼ်တၢင်း တေၸႃႉၵၼ်ႇတေႃး ၼႂ်းဝၼ်းလိူၼ် 11 လွင်ႈ 1 ၶမ်ႈ ပွၵ်ႈတႃႇႁူး ဝၼ်းပုတ်ႉ ထီႉ 8 ႁႂ်ႈမၼ်းယဝ်ႉယႃႇဢွၼ်တၢင်း လိူၼ် 11 တေလပ်း ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈဢီႈသင်လႃႇ ပိူၼ်ႈထိုင်လႆႈမီးၵၢၼ်ၵၼ်ႇတေႃးၵၼ် ၽွင်းယၢမ်းဢွၵ်ႇဝႃႇ ၵွပ်ႈပိူဝ်ႈဝႃႈ ၸိူဝ်းၸႃႉၽူႈယႂ်ႇၵူၼ်းလူင် ပဵၼ်ပေႃႈပဵၼ်မႄႈ မႄႈပႃႈပေႃႈလုင်းၼႄႇ သြႃႇသမႃးၼႄႇ ပေႃႈၸေးလေး မႄႈၸေးလေးၼႄႇ ၸႃႉၸိူဝ်းၼႆႉ သြႃႇသမႃး တီႈၵျၢင်ႉလီၵမ်လီၸႃႉ ၸိူဝ်းၼႆႉ တီႈပိူၼ်ႈၵျၢင်ႉၵမ်ၼပ်ႉယမ်မႃး ၽွင်းယၢမ်းၼွၼ်းၵၢၼ်ႇၼွၼ်းၵျွင်းဝႃႇ 3 လိူၼ် 90 ဝၼ်းယဝ်ႉၸႃႉ ၸိူဝ်းၼႆႉၼေႃႈ။ ၵွပ်ႈပိူဝ်ႈဝႃႈ ၼႂ်းၼိုင်ႈဝႃႇၵေႃႈ တေမီးသိၼ်တင်းမူတ်းတင်းသဵင်ႈ 13 သိၼ် ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈၵေႃႈတေလႆႈၶတ်းၸႂ်ၵျိူဝ်းၸႃးဢဝ် တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ပူႇသိၼ်ၼၢႆးသိၼ်ဝႃႇ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်းဝႃႇ ၽူႈယႂ်ႇၵူၼ်းလူင်ဝႃႇ ထဝ်ႈဝၢၼ်ႈထဝ်ႈၼႃး ၸႃႉၸိူဝ်းၼႆႉ တီႈပိူၼ်ႈၵျိူဝ်းၸႃး ၶတ်းၸႂ် ၶတ်းသီသုၵ်ႈသူၺ်ႇ လၢင်ႉၵႃႇယ ဝၸီႇ မၼေႃးၵၢမ်ႇၶွင်ပိူၼ်ႈ ၶတ်းၸႂ်ဝႆႈၽြႃး ၼင်ႈၵမ်ႇမထၢၼ်း ၽၢႆၵမ်ႇမထၢၼ်း ဝႆႈၽြႃး တီႈၵၢၼ်တီႈၵျွင်း ဢဝ်ၸႃႉၸိူဝ်းၼႆႉ တႃႇတီႈတေမႃး မင်ႇၵလႃႇပၼ် လုၵ်ႈလၢင်းလုၵ်ႈလၢၼ် ပီႈၼွင်ႉႁဝ်းၶႃႈ ၽွင်းယၢမ်းဢွၵ်ႇဝႃႇ ယဝ်ႉၵေႃႈ ပၢႆပေႃးလုၵ်ႈလၢင်းလုၵ်ႈလၢၼ် တႃႇတီႈၶႂ်ႈလႆႈၵၼ်ႇတေႃး တေႃႇပေႃႈတေႃႇမႄႈ ယၢမ်းၽိတ်းပိူင်ႈႁိူင်းၵိူင်းတေႃႇၵၼ်ၼႄႇ ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈၼႆ ၸႃႉၸိူဝ်းၼႆႉ ၼင်ႇႁိုဝ်တေလႆႈၶႂၢင်ႉၽႃႇတေႃႇၵၼ်ၶႃႈ။ ထိုင်ၽွင်းယၢမ်းလိူၼ် 11 လွင်ႈ 1 ၶမ်ႈမႃး ဢွၼ်တၢင်းႁႂ်ႈမၼ်းယဝ်ႉယႃႇ ဢွၼ်တၢင်းတီႈတေလိူၼ် 11 လပ်း မၼ်းပဵၼ်ပုၼ်ႈၽွၼ်းလီၶႃႈ။ တေပဵၼ်ႁႂ်ႈၶိူဝ်းၽႂ်ၶိူဝ်းမၼ်း ၶိူဝ်းပေႃႈၶိူဝ်းမႄႈ တေမီးတၢင်းၼပ်ႉယမ်တေႃႇၵၼ် ပေႃးဢမ်ႇမီးၵၢၼ်ယွၼ်းၵၼ်ႇတေႃးတေႃႇၵၼ် ဢမ်ႇမီးၵၢၼ်ပူတ်းဝၢင်းၶႂၢင်ႉ ပွႆႇပွႆႇဝၢင်းၶႂၢင်ႉၽႃႇတေႃႇၵၼ် ၽိတ်းပိူင်ႈႁိူင်းၵိူင်း ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇတေႃႇၵၼ်ယဝ်ႉ ဢူဝ်ႈ ႁႅမ်ပႅတ်ႈ ငႅၼ်းပႅတ်ႈ ဢဝ်ၵႂႃႇတူၵ်းထွင်ႇတူၵ်းၶွၵ်ႈပႅတ်ႈ မွင်ၵေႃႉၼႆႉ ႁၢင်ႈလီထူၼ်ႈ လဝ်းထူၼ်ႈ ၶႅၼ်ႇထူၼ်ႈ လူင်ႉလႅၼ်ႇထူၼ်ႈ ၽူႈယႂ်ႇၵူၼ်းလူင် တီႈၸႂ်တူၵ်းတၢင်းလပ်းသိင်ႇ ၵႂႃႇႁႅမ်ပႅတ်ႈ ငႅၼ်းပႅတ်ႈ သေလၢႆၼႃႇၶႃႈ သေလၢႆၵူၼ်း ပီႈၼွင်ႉႁဝ်းၶႃႈၼေႃႈ လုၵ်ႈလၢၼ်ပီႈၼွင်ႉတႆး ဢူဝ်ႈ မွင်ၵေႃႉၵေႃႈ ၶႅၼ်ႇထူၼ်ႈ လူင်ႉလႅၼ်ႇထူၼ်ႈ ၸႃႉၸိူဝ်းၼႆႉ။ ပေႃးၸိူင်ႉၼင်ႇၼၼ် ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆး ပူႇႁဝ်းၼၢႆးႁဝ်း ၽူႈၶႅၼ်ႇၽူႈလူင်ႉလႅၼ်ႇ ပိူၼ်ႈထိုင်ၶျႃႉပၵ်းပိူင်ယိူင်းမၢႆဝႆႉဝႃႈ ဢၼ်လႂ်ၵေႃႈယဝ်ႉ ၵူၼ်းႁဝ်းၼႆႉ သူပ်းလႄႈၶဵဝ်ႈ ၶဵဝ်ႈလႄႈသူပ်း သူပ်းလႄႈလိၼ်ႉ မၼ်းယူႇၸွမ်းၵၼ် မၼ်းတင်းၶူပ်းသႂ်ႇၵၼ်လႆႈ။ ပေႃးၸိူင်ႉၼင်ႇၼၼ် ၵၢၼ်မႅတ်ႉတႃႇၶႂၢင်ႉၽႃႇတေႃႇၵၼ်ၼၼ်ႉ ပဵၼ်ၵုသူဝ်ႇယႂ်ႇလူင်ၼႃႇ။ ဢွၵ်ႇဝႃႇယဝ်ႉ ပိူၼ်ႈထိုင်ႁႂ်ႈယွၼ်းၵၼ်ႇတေႃးတေႃႇၵၼ် ပိူၼ်ႈဢမ်ႇႁႂ်ႈႁဵၼ်းလဵပ်ႈႁဵၼ်းဢဝ် တၢင်ႇဝၢၼ်ႈတၢင်ႇမိူင်း တီႈႁႅမ်ၵၼ်ပႅတ်ႈ ငႅၼ်းၵၼ်ပႅတ်ႈ ဢဝ်မၢၵ်ႇမေႃႇထႃႇ ၵွင်ႈပွတ်းၵွင်ႈယၢဝ်း ယိုဝ်းၵၼ်ပႅတ်ႈၼႆႉ မၼ်းပဵၼ်လုၵ်ႉတီႈတၢင်ႇၸိူဝ်ႉတၢင်ႇၶိူဝ်းမႃး။ ၵူၺ်းၼႃႇဝႃႈ ၶိူဝ်းတႆးႁဝ်း ၵမ်ႈၼမ်ၼမ် မိူဝ်ႈပူၼ်ႉမႃးၼၼ်ႉ ပိူၼ်ႈလႄႉၵၼ်ၶႂၢင်ႉၽႃႇတေႃႇၵၼ်သေလႄႈ ႁႂ်ႈၵူၼ်းႁဝ်းမီးပိင်ႇၺႃႇၺၢၼ်ႇ ဢဝ်ၽြႃး ဢဝ်တြႃး ဢဝ်သင်ႇၶႃႇ ဢဝ်ပိင်ႇၺႃႇၺၢၼ်ႇ ယိုတ်ႈယိုၼ်ႈသူင်ႇပၼ်လုၵ်ႈလၢၼ်ပီႈၼွင်ႉတႆး မီးသႅင်ၽႆးယူႇလူၺ်ႈၵၼ်လႆႈ ဢမ်ႇသီႇၵေႇသေႇၼေႇယႃႇ တဝ်ႈၵဝ်း မၢပ်ႇမႂ်တေႃႇၵၼ် ၼၼ်ႉၶႃႈယဝ်ႉ ပီႈၼွင်ႉတႆးႁဝ်း။ မိူဝ်ႈပူၼ်ႉမႃးပဵၼ်ၼင်ႇၼႆ ၵူၺ်းၼႃႇဝႃႈ မၼ်းမီးမွင်တီႈမွင်တၢင်းၶႃႈ ၵႂႃႇလဵပ်ႈႁဵၼ်း တၢင်းမိုၵ်ႉတၢင်းလိူင်ႇတေႃႇပိူၼ်ႈ ဢမ်ႇၵႄႈၼပ်ႉႁၼ်ၸႂ်သင်ၵေႃႈ ဢဝ်လၢၵ်ႈၼၢၵ်ႈပဵၼ်ယႂ်ႇ ဢဝ်တေႃးသပဵၼ်ယႂ်ႇ ၽႂ်တေပဵၼ်သင်ၵေႃႈယဝ်ႉ မၼ်းလႃႈ မိူင်းတေႁၢမ်း ဝၢၼ်ႈတေႁၢမ်း ၵျွင်းတေႁၢမ်း ပိူၼ်ႈၵေႃႈဢမ်ႇၶုၵ်းၶူၼ်ႉဝူၼ်ႉ ဝူၼ်ႉလူၺ်ႈလူၺ်ႈဝႃႈ ၵိလေႇသႃႇ တၼ်ႇႁႃႇၶွင်တူဝ်ၸဝ်ႈၵဝ်ႇ ၶႂ်ႈလႆႈသင်ၵေႃႈ တေလႆႈၼင်ႇၸႂ် ၵမ်းလိုၼ်းသုတ်းၵေႃႈ ဢဝ်လၢၵ်ႈၼၢၵ်ႈပဵၼ်ယႂ်ႇ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ပူႇႁဝ်းၼၢႆးႁဝ်း ၽိင်ႈထုင်းတၢင်းႁၢင်ႈလီဢၼ်ဝႃႈၼၼ်ႉ ပိူၼ်ႈဢမ်ႇႁႂ်ႈႁႅမ်ငႅၼ်းတေႃႇၵၼ်ၶႃႈ။ ႁႂ်ႈသိုပ်ႇသၢၼ်သၢႆၽၼ်းၸိူဝ်ႉၶိူဝ်း လွင်ႈၽိင်ႈထုင်းတၢင်းႁၢင်ႈလီ မၼ်းတေပဵၼ်ပုၼ်ႈၽွၼ်းလီတေႃႇၸိူဝ်ႉၶိူဝ်း ၵႂႃႇဝၼ်းတႃႇမိူဝ်းၼႃႈ။ ၵူၺ်းၼႃႇဝႃႈ ပေႃးမူၺ်ႉပႅတ်ႈၵၼ်တိၵ်းတိၵ်းၵေႃႈ ဝၢၼ်ႈၵေႃႈတေႁၢမ်း မိူင်းၵေႃႈတေႁၢမ်း ၵျွင်းၵေႃႈတေႁၢမ်း မုၼ်ၸၢင်းၵေႃႈတေပၢႆႈ ၼၼ်ႉၼေႃႈ မၼ်းပဵၼ်ၼင်ႇၼႆ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၶုၼ်ယူမ်းၶႃႈၼေႃႈ ပူႇၸေႃႇၵူဝ်းၵႂၢႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ် ပူႇၸေႃႇလႆႈ တီႈၼႃႈၵျွင်းဝတ်ႉၵမ်ႉၵေႃႇ တီႈႁိူၼ်းသီသဝႆ ပူႇၸေႃႇတီႈသႅင်ႇ တီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ်ၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝၢၼ်ႈလၵ်းထႆး မွၵ်ႇၸမ်ပေႇ ပူႇၸေႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်းၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ပူႇၸေႃႇလႆႈ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ပီႈၼွင်ႉမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပူႇၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ မိူဝ်ႈၽုၵ်ႈၼႆႉ ပူႇၸေႃႇၵူဝ်းၵႂၢႆႇတႆႈ ၵၢင်ၼႂ်လႆႈၵၢင်ၶမ်ႈလီ ထုၼ်းတၢင်းဝၼ်းၶႃႈ လိူၼ် 11 မူၼ်းဢွၵ်ႇဝႃႇ ၶွင်ပီသႃႇသၼႃႇ 2568 ဝႃႇ မိူၼ်ၼင်ႇပီႈၼွင်ႉမႄႈလိမ်းမႄႈတႅင်ၶႃႈ ပူႇၸေႃႇၵူဝ်းၵႂၢႆႇလႆႈ တီႈမႄႈတႅင်ၶႃႈ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းငၢႆး ၼႃးဝၢႆ မိူင်းၼႃး ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈ ပူႇၸေႃႇတီႈဝၢၼ်ႈမႄႈၼႃး တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပူႇၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ၵၼ်ၶႃႈ ပေႃးၸိူင်ႉၼႆၶႃႈ။ ဢေႃႈ ဝႃႈႁိုဝ်ၶႃႈ လၢတ်ႈလင်လင်ၶႃႈ ဢမ်ႇပေႃးလႆႈယိၼ်းလီ။ ဢေႃႈၶႃႈ မၼ်းပဵၼ်ၶႃႈ ၵႂႃႇၽုၵ်ႇၸေႃႇတဵၼ်း တီႈမႄႈၶၸၢၼ်း တီႈၶူင် ၵႃႈတီႈၸပ်းလႅင်း မႄႈၶၸၢၼ်းၶႃႈ။ လႄႈၵေႃႈ မႃးတိတ်းပဵၼ် မႃးတႆႈတဵၼ်း ပဵၼ်တႆႈလႆႈဝၼ်းလႂ်ၶႃႈ မၼ်းပဵၼ်ၵူၼ်းလုၵ်ႉဝၼ်းပုတ်ႉၶႃႈ။ ၵႂႃႇၽုၵ်ႇၸေႃႇတီႈလႂ်မႃးၵေႃႈ။ ၵႃႈတီႈမႄႈၶၸၢၼ်းၶႃႈ။ မႄႈၶၸၢၼ်းတီႈလႂ်လႃႇ။ တီႈတိုၵ်ႉသီလႅင်လႅင်ၼၼ်ႉၶႃႈ။ တီႈသႅင်ႇသူတ်းသႂ်ၼႆႉ။ ဢေႃႈ မႅၼ်ႈယဝ်ႉၶႃႈ။ ဢိူဝ်ႈ ဢေႃႈၶႃႈ ယူႇဝၢၼ်ႈလႂ်လႃႇ ဝဵင်းပႃႇပဝ်ႈ။ ဢေႃႈ ယူႇမႄႈႁၢင်ႇ ဝဵင်းပႃႇပဝ်ႈၶႃႈ။ ဢိူဝ်ႈ တႆႈဝၼ်းဢွၵ်ႇဝႃႇလုၵ်ႈ ဢၢင်ႇၶၢၼ်ႇ တီႈ 7 ၼၼ်ႉၼႃႇ။ ဢေႃႈ ဝၼ်းထီႉ 7 ၶႃႈၼေႃႈ။ ဢေႃႈ ဝၼ်းထီႉ 7 ၼေႃႈ ဢွၵ်ႇဝႃႇ ၵၢင်ၼႂ်လႄႈ ၵၢင်ၶမ်ႈလီၼႃႇ။ ဢေႃႈၶႃႈ။ လမ်းၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼေႃႈ လုၵ်ႈၼေႃႈ။ ဢေႃႈၶႃႈ။ ဢိူဝ်ႈ ၸႃႉတီႈမိူင်းလႂ်လႃႇၼႆႉ လုၵ်ႈၶဝ်ၼႆႉ။ ဢေႃႈ တၢင်းဝဵင်းၵေးသီးၶႃႈ။ ဢိူဝ်ႈ ပီႈၼွင်ႉၵေးသီးၼေႃႈ။ ဢေႃႈ ႁႂ်ႈမၢၵ်ႈႁႂ်ႈမီး ႁႂ်ႈတူဝ်ႁႂ်ႈတွၼ်း ပုၼ်ႈၽွၼ်းတဵၼ်းဢဝ် ၽိူၵ်ႇဢၢင်ႇၶၢဝ် မျၢတ်ႈထွၵ်ႈမျွၵ်ႈပၼ် လႆႈပဵၼ်ၶိင်းသထေး ၼၢႆးသထေးၵၼ်ၼႃႇ။ ဢေႃႈၶႃႈ သႃႇထုၶႃႈ။ မႂ်ႇသုင်လုၵ်ႈ ယိၼ်းလီလုၵ်ႈ မႂ်ႇသုင်။ မႂ်ႇသုင်ၵၼ်ၶႃႈ။ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈပေႃႈ။ ဢေႃႈၶႃႈလုၵ်ႈ။ ဢေႃႈ ထူဝ်းရသပ်းၶႃႈ ဢမ်ႇၵွႆဝႆႉလႄႈၶႃႈ ဢမ်ႇလႆႈထွမ်ႇ ယင်းၵေႃႈ ဢၼ်တီႈၵေႃႈ ပွႆႇၵူႈၶႃႈ ပုတ်းပုတ်းၼၼ်ႉၼႃႇ မၼ်းလုတ်းမႃး ဢမ်ႇပႆႇလႆႈၶႃႈ တေသိုဝ်ႉလႆႈသိုဝ်ႉမႂ်ႇဢႃႈ။ ၶႃႈဝႃႈ တေလဵင်ႉၸဝ်ႈတီႈလႆႈဝၼ်းလႂ်ၶႃႈ ဝၼ်းၼႆႉၼႆႉၶႃႈ ၶႂ်ႈထၢမ်ၶေႃႈၼႆႉ။ ဢိူဝ်ႈ ဢဝ်ဝၢႆးဢွၵ်ႇဝႃႇၼႃႇ မီးၵျႃႇသပတေး ဝၼ်းၽတ်းတီႈ 9 ဝၼ်းၸၼေႇ ဝၼ်းသဝ်တီႈ 11 ၼေႃႈ။ ဢေႃႈ ဝၼ်းတီႈ 9 လႄႈ ဝၢႆးဢွၵ်ႇဝႃႇၶႃႈၼေႃႈ။ ဢိူဝ်ႈ ဝၼ်းတီႈ 9 လႄႈ ဝၼ်းတီႈ 11 ၼႃႇလုၵ်ႈၼႃႇ။ ဢေႃႈ သွင်ဝၼ်းၼၼ်ႉလႄႈ ၵူႈဝၼ်းၼၼ်ႉၼေႃႈ။ ဢိူဝ်ႈ သွင်ဝၼ်းၼၼ်ႉလႄႈ တင်းသွင်ဝၼ်းလႄႈလီၼႃႇၼေႃႈ။ ဢေႃႈ လိူၼ်ၼႆႉ ယင်းၶႄႇဝၼ်းလႂ်ၶႃႈၼၼ်ႉၵေႃႈ။ ပႅတ်ႈတၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉဢေႃႈ။ ဢေႃႈၶႃႈ ဢေႃႈၶႃႈ။ ဢိူဝ်ႈ တင်ႈတႄႇမၼ်းၵွႆလႆႈလိူၼ်ယဝ်ႉၶႃႈ လုတ်းမႃး မၼ်းပႆႇလႆႈၶႃႈ။ ဢိူဝ်ႈ ၶႃႈ လႆႈထွမ်ႇဢေႃႈ။ ႁႂ်ႈလုၵ်ႈဢွၼ်ႇ ၶႃႈထွမ်ႇ ၽူႈပွၵ်ႈ ၽူႈပွၵ်ႈဢေႃႈ။ ႁႂ်ႈလုၵ်ႈဢွၼ်ႇႁဵတ်းပၼ်လႄႈ ႁႂ်ႈလုၵ်ႈလၢၼ်လုၵ်ႈဢွၼ်ႇႁဵတ်းပၼ်ၼႃႇ။ လႄႈဝႃႈ တႆးထႆးၼိုင်ႈၵေႃႈ ပႅၵ်ႇ ၼဵၵ်းၶဝ်ၵႂႃႇၼၼ်ႉၼႃႇ ၼဵၵ်းၶဝ်ၵႂႃႇဝႃႈ ပေႃႈၸရေးပၢၼ်ၵဝ်ႇၼႆႉ မၼ်းၶိုၼ်ႈမႃးၼေႃႈ။ ဢေႃႈၶႃႈ ဢေႃႈၶႃႈ။ ပေႃႈၸရေးပၢၼ်ၵဝ်ႇၼႆႉ ၼဵၵ်းၶဝ်ၵႂႃႇ။ ၵူႈပွၵ်ႈၵႂႃႇပုၵ်ႉၸေႃႇတဵၼ်းတီႈလႂ်လႃႇလုၵ်ႈ။ ၶႃႈ မိူဝ်ႈၵွၼ်ႇၼႆႉၶႃႈ ၵႂႃႇဝတ်ႉဝႃးသိၼ် ၽိူဝ်ႇၵမ်းၼႆႉၶႃႈ ၵႂႃႇဝဵင်းၵုမ်ၵၢမ်ဢေႃႈ။ ဢိူဝ်ႈ လႆႈ လႆႈလုၵ်ႈၼေႃႈ။ ဢွၵ်ႇဝႃႇ ဝၼ်းထီႉ 7 ၼႃႇလုၵ်ႈၼႃႇ။ ဢေႃႈၶႃႈ ဢေႃႈၶႃႈ။ ဢိူဝ်ႈ ယိၼ်းလီ မႂ်ႇသုင်လုၵ်ႈ။ မႂ်ႇသုင်မိူၼ်ၵၼ်ၶႃႈ။ မႂ်ႇသုင်ၶႃႈ။ ပုမ်ႇၵွမ်ႈၼွမ်းဝႆႈၶႃႈ ၸူမ်းတႄႉတႄႉၶႃႈ ပီႈၼွင်ႉႁဝ်းၶႃႈ တီႈလႆႈပွင်ႇၸႅင်ႈလႅင်းပၼ် ယူႇတၢင်းၼႂ်းထွမ်ႇၵူႈဝၼ်း ပေႃႈၸေးလေး ဢလူဝ်းလူဝ်း ပေႃႈထဝ်ႈပိူၼ်ႈသိူဝ်းၼႃႇ ပိူၼ်ႈလႆႈထွမ်ႇယိၼ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးၶႃႈ မိူၼ်ၼင်ႇ ပီႈၼွင်ႉၶျႆးပရႃးၵၢၼ် မိူင်းၽၢင် ပီႈၼွင်ႉပၢင်ၵႂၢႆး ပီႈၼွင်ႉႁဝ်းၶႃႈ လႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မိူဝ်ႈၽုၵ်ႈ တေတႆႈၵၢင်ၼႂ်ၵၢင်ၶမ်ႈ တေၵႂႃႇလႄႇပွႆး ပေႃႈၸေးလေး လႆႈၶႃႈ ပီႈၼွင်ႉႁဝ်းၶႃႈ ၶျႆးပရႃးၵၢၼ် မိူင်းၽၢင် ပူႇၸေႃႇလႆႈ တီႈၼမ်ႉမေႃႇသႃႇဝႃႇ တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆးတႃႇတွၼ်ႇ ဝဵင်းဝၢႆး ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ယူႇတီႈၼႃႈတပ်ႉၼႆႉၶႃႈ။ ပီႈၼွင်ႉတၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ်ၶႃႈ မီးႁႂ်ႈပူႇၸေႃႇၵူဝ်းၵွႆႇတီႈလဵဝ်ၶႃႈ တီႈသႅင်ၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈထူင်ႈဝဵင်း ၸႄႈဝဵင်းပၢဝ်ႉ တီႈသႅင်ပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင် လၵ်းတႅင် မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ ဢၵူဝ်းမႃးပူႇၸေႃႇ ၼႂ်းဝဵင်းပဵင်းလူင်ဢေႃႈ တီႈသႅင်ၸိၼ်ႉၸႅင်ႈၸေႈ မိူဝ်ႈလဵဝ်ပဵၼ်သုတ်းၶၢႆႉမႃး ပိုတ်ႇၽူႈယူႇတီႈႁိူၼ်း မႄႈထဝ်ႈၵီႇထူဝ်ႇ ၽူႈႁၢင်ႈဝၢၼ်ႈ ၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ၽိဝ်ထႆး မိူဝ်းပူႇၸေႃႇတီႈၼၼ်ႈဢေႃႈ။ မူင်းပွၵ်ႉ သၼ်ယွမ်သၢၼ်ပူး သႅၼ်ႁႆမႁႃထၢတ်ႈဢေႃႈ မိူဝ်းပူႇၸေႃႇတီႈသၼ်ယွမ်သၢၼ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ဝဵင်းဝဵင်းႁႅင် ပူႇၸေႃႇတီႈသႅင်ၼွင်ႉၼၢင်းၽေး သႅင်ဢဵင်းၽိမ်ႇ သႅင်ဢေႃးရဝၼ်း ၸပ်းၵၼ်တင်းသႅင်ၼမ်ႉမၼ်း ပေႃတေႃထေႃး သႅင်ၵဝ်ႇ ၸပ်းၵၼ်တင်းသႅင် တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပူႇၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၵၢမ်ႇၸတႃႇဝႃႇသၼႃႇ ၵူၼ်းတၼင်းလႃႇ ဝၼ်းၸၼ်ၶႃႈ တႃႇတီႈတေသိုဝ်ႉလူတ်ႉလႃးၵႃးၶီႇသီ လူတ်ႉလႃးၵႃးၶီႇသီ ႁိူၼ်းသီ ယေးၽူဝ်မေး တေသိုဝ်ႉထူင်ပႅၵ်ႉတိုၵ်းပႅၵ်ႉ ၸႃႉၸိူဝ်းၼႆႉ ဝႆႉႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေႁၢင်ႈၶိူင်ႈၼုင်ႈၶူဝ်းလဵင်း ပဵၼ်ၵူၼ်းတၼင်းလႃႇ ဝၼ်းၸၼ် ၺႃးဝၼ်းတၼင်းလႃႇ ဝၼ်းၸၼ် ပိူၼ်ႈလႄႉၵၼ်ငိူင်ႉဝႄႈသီလႅင် ဢမ်ႇလႄႉၵၼ်သုင်းသွင်ၸႂ်ႉ။ ဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႉၵၼ်သုင်းသွင်ၸႂ်ႉ သီၶဵဝ်ဢေႃႈ ၶဵဝ်ထဝ်ႈၶဵဝ်ၼုမ်ႇ လႆႈတင်းသဵင်ႈ။ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေႁွမ်ပွင်း သိမ်းၼမ်လိူင်ႇလႆႈ လႄႉၵၼ်သုင်းသွင်ၸႂ်ႉ သီပိုင်ႈမၢၵ်ႇၸွၵ်း သီလိူင်ထဝ်ႈ ယဝ်ႉၵေႃႈ သီလမ် သီသွမ်ႇၼုမ်ႇ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈ လႄႉၵၼ်သုင်းသွင်ၸႂ်ႉ သီသွမ်ႇထဝ်ႈ သီၶမ်း သီၶွင်ႇ။ ၵၢမ်ႇၸတႃႇဝႃႇသၼႃႇ ၵူၼ်းတၼင်းလႃႇ ဝၼ်းၸၼ် သိုဝ်ႉၸူၵ်ႈသိုဝ်ႉလၢပ်ႈ ပိူၼ်ႈလႄႉၵၼ်ၵႂႃႇသိုဝ်ႉ ႁူပ်ႉထူပ်းၺႃး ဝၼ်းပုတ်ႉတႁူး ဝၼ်းပုတ်ႉၵၢင်ဝၼ်း သိုဝ်ႉၺႃး ဝၼ်းပုတ်ႉတႁူး ဝၼ်းပုတ်ႉ ဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ ယဝ်ႉၵေႃႈ ပၢႆပေႃး ပိူၼ်ႈလႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်ၵႂႃႇသုင်း ဢမ်ႇလႄႉၵၼ်ၵႂႃႇသိုဝ်ႉ ႁူပ်ႉထူပ်းၺႃး ဝၼ်းၵျႃႇသပတေး ဝၼ်းၽတ်း ပေႃးႁဝ်းၶႃႈ ပဵၼ်ၵူၼ်းဝၼ်းတၼင်းလႃႇ ဝၼ်းၸၼ်ၼေႃႈ။ ပီႈၼွင်ႉဝဵင်းလမ်းပၢင်းၶႃႈ ၽိတ်ႈပၢင်းၵႂႃႇဝႆႉပၼ်ၸေးၸုင်ႇယဝ်ႉ ၽႂ်ဢိတ်းၼိုင်ႈၼေႃႈ ပေႃးၵႂႃႇမိူဝ်ႈၽုၵ်ႈ ဢမ်ႇတၼ်းၶိုတ်းပိူၼ်ႈၵေႃႈ ဢၵူဝ်းပွင်ႇလႅင်း တီႈမၢႆၽူင်းၶၢဝ် ပေႃႈၸေးလေးပၢၼ်ၵဝ်ႇလႆႈ တီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃႇ တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈ ယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼႆႉဢေႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈဢေႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ၼူတ်ႈ ႁိမ်းၶူဝ်ၽြႃးရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆႉၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပူႇၸေႃႇလႆႈတီႈၼၼ်ႈၶႃႈ။ မိူဝ်ႈၽုၵ်ႈၼႆႉ တႆႈၵၢင်ၼႂ်လႆႈၵၢင်ၶမ်ႈလီ ၽြႃးတေလူင်းမိူင်း ဝၼ်းပုတ်ႉတႁူး ဝၼ်းပုတ်ႉ တီႈ 8 လိူၼ် 11 လွင်ႈ 1 ၶမ်ႈ ယႃႇပေလိုမ်းၼေႃႈ။ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ႁွပ်ႇဢဝ်လုၵ်ႈ ၸုင်ဢဝ်လၢၼ် ပွင်ၵၢၼ်လီ ၵွင်းမူးၵုသူဝ်ႇ ပႃးၵၼ်ၵႂႃႇလွင်းသွမ်း ႁူမ်ၸူမ်းႁပ်ႉတွၼ်ႈ ၵူမ်ႈၶွမ်ႈၼွမ်းဝႆႈ ပုတ်ႉထၵေႃးတမၽြႃး တီႈတေၵျႂႃႇလူင်းမႃး လုၵ်ႉမိူင်းသဝၼ်ၼိပ်ႉပၢၼ်ႇ လူင်းမႃးၼႂ်းမိူင်းၵူၼ်း ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ပီႈၼွင်ႉမႄႈသၢႆ တႃႈၶီႈလဵၵ်း မိူဝ်ႈၽုၵ်ႈ တေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈပႃး ပေႃႈၸေးလေး တေၵႂႃႇပူႇၸေႃႇတဵၼ်းမႃး တႆႈၵၢင်ၶမ်ႈဢေႃႈ။ ပီႈၼွင်ႉတၢင်းတႃႈၶီႈလဵၵ်း တၢင်းမႄႈသၢႆ ၵႂၢင်ႈယႂ်ႇတၢၼ်ႇလႂ်ၼႆႉ ပူႇၸေႃႇၵူဝ်းၵႆႇလႆႈတီႈလဵဝ်ၶႃႈ တီႈတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႇ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်းၽႃႈၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၼေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉ ၵူမ်ႈလွႆ တီႈပိူၼ်ႈၶၢႆပုင်းၾႆးၼမ်ၼမ် တေဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ပူႇၸေႃႇလႆႈ တီႈဝဵင်းၵဵင်းသႅၼ်ၶႃႈဢေႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈၼႆႉ ဝၼ်းဢွၵ်ႇဝႃႈ ၵေႃႉလႂ်ဢမ်ႇလႆႈၵူဝ်းၵႂႆႇတႆႈ ၽူႈလႂ်ၸဝ်ႈလႂ်ပႃးလႂ် ဢမ်ႇလႆႈၵူဝ်းၵႂႆႇတႆႈ သေလၢႆတၢၼ်ႇတႅင်းၼႃႈ ပေႃးၸိူင်ႉၼင်ႇၼၼ် ယႃႇပေလႆႈၵၢတ်ႇလႆႈၵျႃႉၶႃႈ။ တႆႈၵၢင်ၼႂ်လႆႈ ၵၢင်ၶမ်ႈလီၶႃႈဢေႃႈ။ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ၵေႃႈၸိူဝ်းလႄႈ။ ဝႃႈႁိုဝ်လုၵ်ႈ။ ဢေႃႈ ဢၼ်ၶႂ်ႈလႆႈလူတ်ႉဢေႃႈ ဢၼ်ပဵၼ်ၵူၼ်းမၼ်းၽတ်း ၸိူင်ႉၼင်ႇတေဢၢပ်ႈၶႃႈ ၵေႃႈၸိူဝ်းလႄႈ။ ပဵၼ်ပႆႇမီးၼႃႈႁိူၼ်းၼႄႇ။ မီးဢေႃႈၶႃႈ ပဵၼ်ပေႃႈ။ ပေႃႈႁဝ်းပၼ်ၽတ်း ယွမ်းမႄႈလူး။ မႄႈႁဝ်းပဵၼ်ဝၼ်းသဝ်ၶႃႈ။ ၸႂ်ႉသီၶၢဝ်သီလႅင် လႅင်လေႃးၶၢဝ် ၶၢဝ်လေႃးလႅင် လႅင်ယူဝ်းယူဝ်း ၶၢဝ်ယူဝ်းယူဝ်း လႆႈၼႃႇ။ ဢေႃႈ သီၶၢဝ်ၵေႃႈလႆႈၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ။ ယဝ်ႉၵေႃႈ သိုဝ်ႉ ဝၼ်းတီႈ 8 တီႈ 9 လႆႈလီၼေႃႈ လုၵ်ႈၼေႃႈ။ ဢေႃႈၶႃႈ ဢေႃႈၶႃႈ။ ဝၼ်းတီႈ 8 တီႈ 9 ယူႇတၢင်းလႂ်လုၵ်ႈ။ ယူႇၸႆးပရႃႇၵၢၼ်ၶႃႈ။ ပီႈၼွင်ႉၸႆးပရႃႇၵၢၼ် ၵႂႃႇပုၵ်းၸေႃႇတဵၼ်းၵၼ်တီႈလႂ်ၼႆႉ။ ၵႂႃႇပုၵ်းၸေႃႇၼမ်ႉမေႃႇသႃႇဝႃႇၶႃႈ။ ဢေႃႈၶႃႈ ဢေႃႈၶႃႈ။ ယႃႇႁဵတ်းတေႃႇၵေႃႈ မၼ်းၶိုၼ်ႈယႂ်ႇတူဝ်ႈတွၼ်း ယူႇလီမၢၵ်ႈမီးၵၼ်ၼႃႇ။ ဢေႃႈၶႃႈ။ မႂ်ႇသုင်ၶႃႈ ယိၼ်းလီၶႃႈ မႂ်ႇသုင်ၶႃႈ။ ဢေႃႈၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈၸရေးၶႃႈ။ ဢၼ် လုၵ်ႈ ၶဝ်ၵႂႃႇႁႃလၢၼ်တီႈမႄႈတႅင် ၶဝ်ဢမ်ႇၸိူဝ်းၶဝ်ဢႃႈ ၽူဝ်ၶႃႈ မၼ်းၵႂႃႇ ႁႃလၢၼ်ဢေႃႈ။ မၼ်းယူႇတၢင်းလႂ်လႃႇ မိူဝ်ႈလဵဝ်ၼႆႉ။ ဝႃႈၶဝ်မီးယူႇတီႈမႄႈတႅင် တီႈၼႃႈၵၢတ်ႇမႄႈမႃးလႆးၶဝ်ဢႃႈ။ ငွၵ်းၵႂႃႇ ၸိူင်ႉၼင်ႇဝႃႈ ႁဝ်းဝၢႆႇၼႃႈ ႁဝ်းၸိူင်ႉၼင်ႇႁဝ်းလုၵ်ႉတၢင်းမႄႈလိမ်းၵႂႃႇၼေႃႈ ဝၢႆႇၼႃႈၵႂႃႇတၢင်းၵဵင်းလၢဝ်ၼႆႉၼေႃႈ။ ဢေႃႈ။ မၼ်းတေပူၼ်ႉတၢင်းၽႄသီႇတၢင်း တီႈတေႁဝ်းၵႂႃႇ တီႈႁဝ်းတေၵႂႃႇမိူင်းပၢႆးၼေႃႈ။ ပူၼ်ႉတီႈၼၼ်ႈၵႂႃႇတိၵ်းတိၵ်းယဝ်ႉ တေၺႃးတၢင်းသၢမ်ၽႄၼေႃႈ တီႈမီးၾႆးၶဵဝ်ၾႆးလႅင် တၢင်းသၢမ်ၽႄ တီႈႁိမ်းၵၢတ်ႇမႄႈမႃးလႆးၼၼ်ႉၼႃႇ။ ပူၼ်ႉၵၢတ်ႇမႄႈမႃးလႆး တၢင်းၶိုၼ်ႈၵဵင်းလၢဝ်ၶႃႈၼေႃႈ။ ၵမ်းၵွၼ်ႇၼႃႇလုၵ်ႈ ႁဝ်းၵေႃႈၵႂႃႇၺႃးတၢင်းသၢမ်ၽႄ တီႈႁိမ်းၵၢတ်ႇမႄႈမႃးလႆးၼၼ်ႉၼႃႇ။ ဢေႃႈ။ ပေႃးၵႂႃႇၺႃးတီႈၼၼ်ႈ ငွၵ်းၵႂႃႇၽၢႆႇသၢႆႉလုၵ်ႈ ငွၵ်းၵႂႃႇၽၢႆႇသၢႆႉ ၵႂႃႇတီႈႁဝ်းတေၵႂႃႇတၢင်းမိူင်းပၢႆး တၢင်းတူၵ်းၵၢတ်ႇမႄႈမႃးလႆးၼၼ်ႉၼႃႇလုၵ်ႈ။ ဢေႃႈ တီႈထႅဝ်ထႅဝ်ၶိဝ်းလူတ်ႉပႃႇပႄၸွတ်ႇၶႃႈပေႃႈ။ ၼၼ်ႉၼႃႇ ၵူၺ်းၼႃႇ ႁဝ်းဢမ်ႇလီၵႂႃႇတၢင်းၵဵင်းလၢဝ်ၼႃႇ ႁဝ်းတေလႆႈငွၵ်းၵႂႃႇၽၢႆႇသၢႆႉၼႃႇ။ ဢေႃႈ။ ငွၵ်းတၢင်းသၢမ်ၽႄ ၾႆးၶဵဝ်ၾႆးလႅင် တီႈႁိမ်းၵၢတ်ႇမႄႈမႃးလႆးၼၼ်ႉၼႃႇ။ ဢေႃႈၶႃႈ။ ငွၵ်းၵႂႃႇၽၢႆႇသၢႆႉ ၵႂႃႇတၢင်းတူၵ်းတိၵ်းတိၵ်းယဝ်ႉ ဢၼ်ၼႆႉတူၺ်းဝႃႈ သၢၼ်ၸဝ်ႈပေႃႈၼေႃႈ။ ဢေႃႈ မၼ်းယူႇတူင်ႇသၢႆႉမိုဝ်းၶႃႈပေႃႈ။ ယူႇႁိမ်းၼၼ်ႉၼႃႇ ႁိမ်းသၢၼ်ၸဝ်ႈပေႃႈၼၼ်ႉ ၵမ်းလဵဝ်ထၢမ်ပိူၼ်ႈဝႃႈ သၢၼ်ၸဝ်ႈပေႃႈမႄႈမႃးလႆး ယူႇတီႈလႂ်ၼႆလႄႈလုၵ်ႈ။ ဢေႃႈ ဢေႃႈၶႃႈ။ ၸွင်ႇထိုင်တီႈၼႆႈၵေႃႈဢမ်ႇႁူႉၶႃႈၼၼ်ႉ။ မၼ်းတေပဵၼ်သႅင်ႇၵႅတ်ႉၶူၼ်ႁူဝ်လုၵ်ႈ ၸိုဝ်ႈဝႃႈ ထွပ်ႉပႃႇပိူဝ်ႇ ၼႆလုၵ်ႈ။ ဢေႃႈ ဢေႃႈၶႃႈ။ ပေႃး ပေႃးၵတိပႆတီႈဝတ်ႉၽြႃးသိင်ၼႆႉ ၽူဝ်ၶႃႈဝႃႈ ဢၼ်ၼႆႉမၼ်းၸမ်ၵႂႃႇတီႈၼႆႈ။ ၸႂ်ႈယဝ်ႉ ၸႂ်ႈယဝ်ႉ ၵႂႃႇပွၵ်ႈလဵဝ် ၵမ်းမၼ်းတေတွင်းဝႃႈၼေႃႈ။ ထၢမ်ဝႃႈ သႅင်ႇထွပ်ႉပႃႇပိူဝ်ႇ ၼႆၼႃႇလုၵ်ႈၼႃႇ။ ၶႃႈ ဢေႃႈၶႃႈ။ ထွပ်ႉပႃႇပိူဝ်ႇ ၼႆၼေႃႈ။ ၶႃႈ ၸူမ်းၼမ်ၼမ်ၶႃႈ။ မႂ်ႇသုင် ယိၼ်းလီလုၵ်ႈ။ ၶိုၼ်ႈၶိင်ႇလိူၼ်လၢဝ် ထွင်ႇႁိူဝ်းလႅင်းသႂ် ၶိုၼ်ႈၵၢပ်ႈမူႇႁိူဝ်း လီမူၼ်ႈသိူဝ်းသႂ် ၶိင်ႇၵျေႃႇဢွၵ်ႇဝႃႈ လိူၼ် 11 ပိူၼ်ႈႁဵတ်းပွႆးလူင်ၵိုၼ်း ၶိုၼ်းလႅင်းယူႇၵူႈတၢင်း လုၵ်ႈႁူင်းၾႆးမိၼ်ၵေႃႈ မိူဝ်းသႂ်လႄႈလိူၼ်မူၼ်း ဢွၼ်ႇသၢဝ်လဝ်ႈဢိူၺ်း ထုင်ႉႁဝ်းမိူဝ်ႈၵွၼ်ႇ မီးဝႆႉၼင်ႇၼႆၼႆ ၵျေႃႇမူၼ်ႈသိူဝ်းတႄႉၼေႃႈ ယႃႇပေလိုမ်း။ ယၢမ်းၵူႈလႄႈၼၢႆး သဵင်ယွႆႈယၢမ်းဝၢၼ် ယၢမ်းမၢဝ်ႇသၢဝ်သိူဝ် ပဵၼ်လုၵ်ႈလၢင်းလၢၼ် ၼူမ်းၵီႈတႅမ်ႇယႂ်ႇလႄႈလဵၵ်ႉသုင် သုင်ယိပ်းမိုဝ်းၵၼ်ယၢဝ်း မိူဝ်ႈၵူႈၶဝ်ထဝ်ႈၼၢႆး ႁူမ်ႈႁွမ်းသွမ်းၵၼ်ပႆ ၸွင်ႇၽြႃးၵႂႃႇတႆႈတဵၼ်း ဢွၼ်ႇသၢဝ်လဝ်ႈဢိူၺ်း ႁဝ်းယွၼ်းသူးယူႇ တၢင်းႁၵ်ႉဢွၼ်ႇသူၼၼ်ႉ တႃႇႁႂ်ႈမၼ်းငၢႆႈမိူၼ်လိူၼ်လုၵ်ႉလႅင်း။ သွၼ်ပၼ်ဢွၼ်ႇ ၵူၼ်းၼုမ်ႇသဵမ်ထဝ်ႈ ဝႅၼ်ႉၵႃႈလၢႆးမူၼ်ႈ တႅမ်ႈ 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 ၶဝ်ႈႁုၼ်ႇၵႃႈ ၼူၵ်ႉတင်းတူဝ်ၼႆႉၵေႃႈ ၵူၼ်းတူၺ်းဢုမ်ႇပဵၼ်ဝဵင်း သတ်းသႅင်တႆးၼႆႉၵေႃႈ ၵူၼ်းၵိုၼ်းၵိုင်ႇဝႃႈပွႆး ဢွၼ်ႇသၢဝ်လဝ်ႈဢိူၺ်း ႁဝ်းၵႃႈလၢႆးယူႇ တူပ်းမိုဝ်းပၼ်လႄႈ ၼၢင်းတႃႁႂ်ႈမီးႁႅင်းသႂ် ဝႅၼ်ႉၵႃႈလၢႆး။ ဢေႃႈၶႃႈ ၸူမ်းတႄႉတႄႉၶႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉထွမ်ႇယိၼ်းၵၼ်ယူႇတၢင်းၵဵင်းႁၢႆး ၼွင်ႉယိင်းၼွင်ႉၸၢႆး တီႈထွမ်ႇယိၼ်းၵၼ်ယူႇတၢင်းၼႃႈၾဵတ်ႉပုၵ်ႉ လႄႈ တၢင်းႁူင်းပွႆႇသဵင် ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းၵဵင်းႁၢႆး ပႃႇၵေႃႇလမ်ႇ ပႃႇၵေႃႇတႆးယႂ်ႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈၼေႃႈ ၽိတ်ႈပၢင်းပုၵ်ႉၸေႃႇၵူဝ်းၵႆႇ ၶွင်တႄႉတႄႉ လႆႈတီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်းၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႉ သၢမ်ထပ်ႉ သဵၼ်ႈတၢင်း လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉတၢင်းဝဵင်းၶျႆးဢေႃႈ ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈလၢႆးတလေႃး ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်ႉ ယဵပ်ႉၶူဝ်းလဵင်ႉ ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉႁဝ်းၶႃႈ တၢင်းၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် တီႈပိူၼ်ႈၵႂႃႇလႄႇၵၼ်ၼမ်ၼမ်ၼၼ်ႉဢေႃႈ။ ၵႂႃႇၺႃးၼႃႈသိမ်ႇယဝ်ႉ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉၼေႃႈ ၵႂၢင်ႈယႂ်ႇတၢၼ်ႇလႂ်သေတႃႉၼႆၵေႃႈ ပုၵ်ႉၸေႃႇၵူဝ်းၵႆႇလႆႈတီႈလဵဝ်ၵူၺ်းၶႃႈ တီႈမႄႈသူၺ်ဢေႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၶႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႇၵီႇ တၢင်းတူၵ်းသႅင်ႇၼမ်ႉမၼ်းၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄႈၶၸၢၼ်ႇပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႉ သီလႅင်လႅင်ၼၼ်ႉၶႃႈ ပုၵ်ႉၸေႃႇတီႈၼၼ်ႈ။ မိူဝ်ႈၽုၵ်ႈပဵၼ်ဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 7 ၼႂ်းလိူၼ်ႁူၺ်ႇတီႈ 10 ပီႈၼွင်ႉထႆး ဢင်းၵိတ်ႉလႄႈၶႃႈ ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ် 11 မႂ်ႇ ၶိုၼ်ႈ 15 ၶမ်ႈ ပဵၼ်ဝၼ်းဢွၵ်ႇဝၢၵ်ႇ ပီသႃႇသၼႃႇ 2568 ဝႃႇ သၵ်ႉၵရဵတ်ႈ ပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ ၸိူဝ်းၸႃႉၵိူတ်ႇပီငူးဢွၼ်ႇၶဝ် ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ဢေႃႈ ယူႇတီႈၵျွင်းၸေႇတီႇသီႇမႁႃႇပေႃးတိပုတ်ႉထၶယႃႇ မိူင်းၵလႃး မိူင်းဢိၼ်ႇတလိယပုၼ်ႉဢေႃႈ။ ၵူၺ်းၼႃႇဝႃႈ ပေႃးယူႇဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈတေႃႇ ၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈလႆႈ ၵူမ်ႈၵွမ်ႈၼွမ်းဝႆႈတေႃႇ ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၼႂ်းဝၼ်းမိူဝ်ႈၽုၵ်ႈၼႆႉၶႃႈ ၸိူဝ်းၸႃႉတေၵႂႃႇပုၵ်ႉၸေႃႇတီႈၵျွင်းဝတ်ႉၽြႃးသိင် တေမႃးတႂ်ႈၵၢင်ၶမ်ႈ ၶႅမ်ႉလီၼႃႇၶႃႈ။ ဝၼ်းဢွၵ်ႇဝႃႇ ယႃႇပေလႆႈၵၢတ်ႇလႆႈၵျႃႉၼေႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈ ဢၼ်ၼႆႉၶႃႈ ၵႂႃႇၽိတ်ႈပၢင်းလႆႈတီႈ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်ႉ ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ မဵတ်ႉပုင်ႇႁၢင်ႈ ၶူးဝႃးၸဝ်ႈႁဝ်းၶႃႈ ၽိတ်ႈပၢင်းၵႂႃႇဝႆႉပၼ်ယဝ်ႉ။ ဢမ်ႇၼၼ် ၸိူဝ်းၸႃႉတေၵူမ်ႈၵွမ်ႈၼွမ်းဝႆႈ ၸေႇတီႇထၢတ်ႈမျၢတ်ႈ တီႈဝဵင်းၵဵင်းမႆႇၵေႃႈ တီႈၵျွင်းၸေႇတီႇၸဵတ်းယွတ်ႈၶႃႈၼေႃႈ။ ဢမ်ႇၼၼ် ၵူမ်ႈၵွမ်ႈၼွမ်းဝႆႈတေႃႇ ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူမ်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၼႆႉ ပုၵ်ႉၸေႃႇတီႈဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ၼႂ်းဝဵင်းပုင်ႇပႃႇၶႅမ်ၶဝ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶဝ်ဢေႃႈ တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႉၸေႃႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလၢႆးၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဢၢင်ႇၵႃႇၶိူဝ်းတႆး ပိူၼ်ႈလႄႇၵၼ်သိုဝ်ႉၶိူင်ႈၸၢၵ်ႈ ၸဵမ်မၼ်း ၽူင်းၼႃႇလီႇ လူတ်ႉလႃး ၵႃးၶီႇ ၸၢၵ်ႈထႆ ၸၢၵ်ႈယဵပ်ႉၶူဝ်းၼေႃႈ တၢင်းတိမ်ႇလီ တူၵ်းသႂ်ႇၾႆး ဢမ်ႇလီဢမ်ႇလႄႇ တေၸႃႉႁဵတ်းမေးယႃႉၶႂၢၵ်ႈ သွင်ႇၾႆး ၵျွင်းၾႆး တီႈၽဝ်ထၢၼ်ႇၽဝ်ထုၼ် ဢမ်ႇလႄႈဢမ်ႇလီ တေၸႃႉသိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်း ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈၽီပႂ်ႉ ဢမ်ႇလီလဵင်ႉၸဝ်ႈတီႈ ၵူၺ်းၼႃႇဝႃႈ တၢင်ႇသွမ်းတေႃႇ ၵၢပ်ႈသွမ်းတေႃႇ လူႇသွမ်းတေႃႇ တေလႆႈႁဵတ်းၶႃႈ။ ပဵၼ်လိူၼ် 11 မူၼ်းဢွၵ်ႇဝႃႇ တၢင်ႇသွမ်းတေႃႇ ပီႈၼွင်ႉႁဝ်းၶႃႈ ၶွၼ်ႇၽႂ်ပၢႆး ႁွင်ႉၶွၼ်ႇၶွၼ်ႇပႆမႃး ၽီၵိၼ်မႃပႃး ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းဝၼ်းမိူဝ်ႈၽုၵ်ႈၼႆႉ ပဵၼ်ပုၼ်ႈၽွၼ်းလီၼႃႇ တၢင်းႁိူင်း ပိုင်ႈသႂ်ႇၽႃႉ တီႈသႅင်ၶိတ်ႉ တူၵ်းသႂ်ႇၼင်ႇပၢတ်ႈ 4 ၶိင်ႇၼႃႇလီႇ ၵွင်းမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 27 သမၼယၢမ်း ယၢမ်းလီလူၺ်ႈၵၢၼ်သႃႇသၼႃႇထႅင်ႈ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈ 4 ၸိုဝ်ႈဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉၽဵင်ႇၸေးၸုင်ၵႂႃႇၼႃႈ ၶၢႆႉၶၢပ်ႈၶူဝ်းၵုၼ်ႇ ၶၢႆႉတီႈယူႇတီႈၵိၼ်လႆႈလီ ၽုၵ်ႇသွမ်ႈဢဝ်ယွတ်ႈဢဝ်ဝႂ်ၶႅမ်ႉၼႃႇ ႁူပ်ႉထူပ်းၺႃးဝၼ်းမႁႃႇသရေႃးၵ ဢလူဝ်ႇလူဝ်ႇ လႆႈၸဝ်ႈယွတ်ႈၸွမ်ထီးမႃးၵူဝ်းၵႆႇထႅင်ႈ ၶႅမ်ႉလီၼႃႇၶႃႈ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် သၼ်တႃႇၵၢင်ၸႂ် တီႈၽတ်ႉထၼႃႇ ၶႅမ်ႉလီၼႃႇ။ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ တင်းမိူင်းတႆးလႄႈမိူင်းထႆး ၵူဝ်းၵႆႇၼႃႈၶဵင်ႇၽြႃး လႆႈၼႃႈၸဝ်ႈတီႈ ၼႃႈၵေႃးမူး ၼႃႈၽြႃးပဵၼ်ၸဝ်ႈ ၼႃႈၶဵင်ႇတၢင်ႇပုတ်ႉ လႆႈလီၼႃႇၶႃႈ။ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇ ၸွမ်းၵၼ်ယႂ်ႇယႂ်ႇၼမ်ၼမ်သေလႄႈ ႁႂ်ႈပီႈၼွင်ႉႁဝ်းၶႃႈ တေႃႈၼႆႉၵႂႃႇၼႃႈ ႁႂ်ႈမီးတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဝ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ပီႈၸေးၼမ်လိူင် ၶေႃႈယွၼ်းသူးတွင်းထိုင် သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇ ၶွင်ၽႂ်မၼ်း ဢၼ်ဝႃႈၼၼ်ႉၵေႃႈ ၸဝ်ႈလႆႈႁူပ်ႉထူပ်းၼႃႈၵဵဝ်ႇၸႃး ပၢတ်ႈထၼႃႇလွင်ႈလႂ်ၼႆၵေႃႈ ၶႅၼ်းတေႃႈႁႂ်ႈပီႈၼွင်ႉႁဝ်းၶႃႈ လႆႈၵႂႃႇထိုင် ၵႂႃႇႁွတ်ႈ ၵႂႃႇၽႅဝ် ၸွမ်းပၵ်းပိူင်ယိူင်းမၢႆ တီႈလႆႈၶႅပ်းတမ်းဝႆႉ ၸမ်ၵႆတၢၼ်ႇလႂ်သေတႃႉၼႆၵေႃႈ လႆႈႁွတ်ႈၽႅဝ်ယဝ်ႉၵေႃႈ ၸႂ်ႉၸမ်ႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ၶိင်းသထေးၼၢႆးသထေးၽူဝ်မေး ၵေႃႈလႆႈယူႇလူၺ်ႈၵၼ် တေႃႇၸူဝ်ႈတေႃႇပၢၼ် လုၵ်ႈလၢၼ်ၵေႃႈ ဝႃႈငၢႆႈထွမ်ႇၵႂၢမ်း ၶိုၼ်ႈယႂ်ႇတူဝ်ႈတွၼ်း မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မ သျႃးမ မျ သျႃးမျ မျွၵ်ႉ သျႃးမျွၵ်ႉ ထွၵ်ႉ သျႃးထွၵ်ႉ ဢွင်ႇ သျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ယႃႇပေမႅတ်ႈမိူဝ်း ယႃႇပေမႅတ်ႈမိူဝ်း ၼွင်ႉၼၢင်းဢိူၺ်း ပေႃႈႁၵ်ႉယႃႇမႅတ်ႈမိူဝ်း ပေႃႈႁၵ်ႉၸၢႆးၼႆႉ ယႃႇပေၽိုမ်ႉမႅတ်ႈမိူဝ်း ၼင်ႈႁိမ်းၸၢႆးလႄႈ လၢတ်ႈၵႂၢမ်းႁၵ်ႉၵွၼ်ႇလူး။ ၵၢင်ၶိုၼ်းသုတ်းသဵင်ႈ ပေႃးမိူင်းလႅင်ၼႆႉ မိူၼ်ၼင်ႇႁဝ်းမူၼ်ႈၼႆႉ ႁိုဝ်မီးထႅင်ႈၶဝ် ၽူႈယူႇတီႈလႂ် မိူဝ်းႁိူၼ်းယူႇၵႆၵေႃႈ ဝဵင်းဝဵင်းၸိူင်ႉၼႆ ဢမ်ႇပၼ်ပွၵ်ႈမိူဝ်းၼႆၵေႃႈ တေႁဵတ်းၸိူင်ႉႁိုဝ်လႆႈ ၶမ်ႈလိုၼ်းသုတ်းတႄႉ ၼင်ႈမိူင်းလႅင်ဢုပ်ႇၵၼ် ၶိုၼ်းၼႆႉ တေၼွင်ႉယႃႇမႅတ်ႈမိူဝ်းၼႃႈ ယႃႇပေမႅတ်ႈမိူဝ်း ယႃႇပေမႅတ်ႈမိူဝ်း ၼွင်ႉၼၢင်းဢိူၺ်း ပေႃႈႁၵ်ႉယႃႇမႅတ်ႈမိူဝ်း။